ၼႆႉၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈ 10 ပီသႃႇသၼႃႇပုတ်ႉထၵမ်ႇလႃႇ ပဵၼ်ၸဝ်ႈႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ။ ပီတႆး 2120 ပီၵေႃးၸႃႇ 1387 ၶု။ လိူၼ် 4 တႆးလွင်ႈမႃး ဝႃႈလႆႈယူႇ 8 ၶမ်ႈ။ ပီၶရိတ်ႉ ဝၼ်းထီႉ 10 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ဢေႃႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း တီႈဢွင်ႈတီႈထမ်ႈပွင်ႇ ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် ႁဵတ်းၵၢၼ် ၼႃႇ ဝိပတ်ႉသၼႃႇ ၵၢၼ်တႃႇတေ ႁဵတ်းႁႂ်ႈႁဝ်း ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ လႄႈ ႁဝ်းတေဢမ်ႇမီးၵၢၼ်ထႅင်ႈတၢင်းၼႃႈၼၼ်ႉ ယွၼ်ႉပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူင်ယၢင်ႇပိင်ႇၺႃႇ ထွမ်ႇၶဝ်ႈၸႂ်လီယဝ်ႉ ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိူင်တႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းပုၼ်ႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇယဝ်ႉၼႆႉၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉ၊ ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ယၢပ်ႇၼႆႉၵေႃႈ ဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵေႃႈ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ်၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ယူႇၸႂ်ၶူင်ႉၸႂ်ပိဝ် ဝူၼ်ႉလိုဝ်ႈဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မၼ်းယိၼ်းယူႇယၢင်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ပၢင်ၵေႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တွင်းဝႃႈ ၸႂ်တီႈမၼ်းပဵၼ်ယူႇၸိူင်ႉၼႆၼႆႉၼႆၵေႃႈ ႁူႉဢၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်လႄႈသင်၊ မၼ်းဝူၼ်ႉတၢင်းၼႃႈလႄႈသင်၊ ဝူၼ်ႉယူႇလႄႈ ဢမ်ႇႁၼ်လႄႈသင်၊ ႁၼ်ယူႇလႄႈသမ်ႉ ဢမ်ႇဝူၼ်ႉၼၼ်ႉလႄႈသင်ၼႆၵေႃႈ ႁူႉဢၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ၵူၺ်းၵႃႈ ႁဝ်းတေဢမ်ႇၵႂႃႇႁႄႉႁပ်ႉတပ်ႉလႄႈ ၵႂႃႇၸီႉသင်ႇ ၵႂႃႇဢုပ်ႉပိူင်ႇလႆႈၼႆႉ ဢုပ်ႉပိူင်ႇလႆႈၼႆႉ။ ၵူၺ်းၵႃႈ ဢမ်ႇဢုပ်ႉပိူင်ႇလႆႈသေတႃႉၼႆၵေႃႈ ႁူႉဢၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ ၸႂ်ၼႆႉ။ ၵူႈပွၵ်ႈၼႆႉ ႁဝ်းပွႆႇမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ၸွမ်းမၼ်းၵႂႃႇ။ ပေႃးဝူၼ်ႉလွင်ႈတၢင်းဢၼ်ဢမ်ႇပေႃးၸႂ်ၼႆၵေႃႈ ၸဵပ်းၸႂ် တုၵ်ႉၶၸႂ် ၶၢၼ်ၸႂ်ၼႃႇ ဢမ်ႇၸိူၵ်ႈၼႆၼႃႇ။ ပေႃးဝူၼ်ႉလွင်ႈတၢင်းသုၶၼႆႉ မၼ်းပျေႃႇၼႃႇ မူၼ်ႈၼႃႇ သိူဝ်းၼႃႇ ၶႂ်ႈပဵၼ်မိူၼ်ၼႆ တင်းဝၼ်းတင်းၶိုၼ်းၼႃႇ ၶႂ်ႈပဵၼ်မိူၼ်ၼင်ႇၼႆ ၵူႈၶိင်ႇၵူႈၶၢဝ်းယၢမ်းဢၼ်ၼႆႉ ၵူႈပွၵ်ႈတႄႉ ပေႃးႁဝ်းယူႇထမ်ႇမတႃႇ ပေႃးႁဝ်းဢမ်ႇဢဝ်မႃးဝူၼ်ႉ ဢမ်ႇႁၼ်သၽႃႇဝမၼ်းၼႆၵေႃႈ မၼ်းၵေႃႈၵႂႃႇယူႇ ၵႂႃႇယူႇ မႃးယူႇ ၵႂႃႇယူႇ မႃးယူႇ ၵဵပ်းသိမ်းႁွမ်ဝႆႉ ၵဵပ်းသိမ်းႁွမ်ဝႆႉ ၵွႆးၵွႆးၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈမႃး ၵမ်းထိုင်တိၼ်ၶႃ ၵမ်းထိုင်ဢႅဝ် ၵမ်းထိုင်ဝႃႈ ၵမ်းထိုင်ႁူဝ်ႁဝ်းမႃးၼၼ်ႉၼႃႇ။ ပူၼ်ႉၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈႁဝ်းၵေႃႈ ႁႂ်ႈမၼ်းပူၼ်ႉၵႂႃႇၸိူင်ႉၼၼ် ၵူႈဝၼ်း။ မိူဝ်ႈႁဝ်းဢမ်ႇပႆႇႁူႉ ဢမ်ႇပႆႇပွင်ႇ မိူဝ်ႈႁဝ်းဢမ်ႇပႆႇႁူႉၸၵ်း တႃႇတေႁူႉဢၼ်သၽႃႇဝပိူင်တႄႉ ဢၼ်လႂ်တေထွၼ်ဢွၵ်ႇ ဢၼ်လႂ်ထုၵ်ႇတေႁပ်ႉဢဝ် ဢၼ်လႂ်သမ်ႉထုၵ်ႇတေဝၢင်းပႅတ်ႈၼၼ်ႉ ၼႆႉ ၵွပ်ႈပိူဝ်ႈႁဝ်းဢမ်ႇႁူႉၼႆႉ ၵွပ်ႈပိူဝ်ႈယွၼ်ႉဝႃႈႁဝ်းဢမ်ႇႁူႉၼႆယဝ်ႉ။ ဢၼ်ဢမ်ႇႁူႉၼႆႉ ႁွင်ႉဝႃႈႁင်ၼႆ ဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ ပွင်ႇဝႃႈဢမ်ႇႁူႉ။ ပွင်ႇဝႃႈထမ်းမီးၼႆၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ။ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈတုၵ်ႉၶတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၵဝ်ၼႆ ဢမ်ႇႁၼ်ဢမ်ႇႁူႉၸိူင်ႉၼႆ ႁွင်ႉဝႃႈဢဝိၸ်ႉၸႃႇ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ပေႃးဝႃႈမၼ်းပဵၼ်ဢဝိၸ်ႉၸႃႇၸိူင်ႉၼၼ်ယဝ်ႉၼႆၵေႃႈ မၼ်းတေပွၵ်ႈၶိုၼ်းၵႂႃႇတီႈဢၼ်လပ်းသိင်ႇ။ ႁဝ်းၵိူတ်ႇမႃးတီႈလႅင်းသေတႃႉၼႆၵေႃႈ တိုၼ်းတေပွၵ်ႈၵႂႃႇၶိုၼ်းတီႈလပ်းသိင်ႇ။ ဢၼ်ႁဝ်းၵိူတ်ႇတီႈလပ်းသိင်ႇၼႆၵေႃႈ ၶႅၼ်းပွၵ်ႈၶိုၼ်းၵႂႃႇတီႈလပ်းသိင်ႇ။ မၼ်းၸၢင်ႈၵႂႃႇၶိုၼ်းတီႈလႅင်းလႆႈ ပေႃးဢမ်ႇမီးမၵ်ႉတႃၺၢၼ်ႇပိင်ႇၺႃႇ လွင်ႈတၢင်းဢၼတ်ႉတဝိၸ်ႉၸႃႇၼႆႉၼႆသေ ၵိူတ်ႇမႃးတီႈလႅင်းၵႃႈႁိုဝ်ၼႆၵေႃႈ မၼ်းတေၵႂႃႇၶိုၼ်းတီႈမိုတ်ႈ။ ၵိူတ်ႇမႃးတီႈမိုတ်ႈၼႆၵေႃႈ သမ်ႉၶိုၼ်းၵႂႃႇၶိုၼ်းတီႈမိုတ်ႈ တီႈလပ်းသိင်ႇ။ ပေႃးႁဝ်းဢဝ်မၵ်ႉတႃဝိၸ်ႉၸႃႇတူၺ်းၶဝ်ႈၵႂႃႇယဝ်ႉၼႆ ထိုင်ဝႃႈႁဝ်းၵိူတ်ႇမႃးတီႈလပ်းသိင်ႇၼႆၵေႃႈ ႁဝ်းသမ်ႉၶိုၼ်းတေၵႂႃႇတီႈလႅင်း။ ႁဝ်းၵိူတ်ႇမႃးတီႈလႅင်းယဝ်ႉၼႆ သမ်ႉၶိုၼ်းသိုပ်ႇၵႂႃႇတီႈဢၼ်လႅင်းထႅင်ႈ မၼ်းၵေႃႈၶႅၼ်းငၢႆႈထႅင်ႈ။ ၵွပ်ႈပိူဝ်ႈႁဝ်းႁူႉဢၼ်သဵၼ်ႈတၢင်းသၢႆတၢင်းမၼ်းယဝ်ႉၼႆလႄႈ ၵေႃႈၶႅၼ်းႁဵတ်းႁႂ်ႈႁဝ်းၵႂႃႇငၢႆႈမႃးလူမ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ၺၢၼ်ႇဢၼ်ၼႆႉၼႆႉ မၼ်းပဵၼ်ၺၢၼ်ႇ တႃႇတေတတ်းၽဝ တႃႇတေတတ်းလွင်ႈတၢင်း တီႈႁဵတ်းႁႂ်ႈႁဝ်းၵိူတ်ႇ ထဝ်ႈ ပဵၼ် တၢႆ။ ဢၼ်ၼႆႉလႄႈဝႃႈ ပုၼ်ႈတႃႇမၼုသ်သၼႆႉ ပုၼ်ႈတႃႇၵူၼ်းၼႆႉ လႄႈဝႃႈမၼ်း လူဝ်ႇလႆႈမီးၼႆႉၼႃႇ ပိင်ႇၺႃႇတၢင်းမေႃၼႆႉ။ ပိင်ႇၺႃႇတၢင်ႇၸိူဝ်ႉတၢင်ႇမဵဝ်းၼႆႉ မၼ်းပဵၼ်ပိင်ႇၺႃႇတႃႇႁႃလဵင်ႉတွင်ႉလဵင်ႉသူပ်း ပိင်ႇၺႃႇတႃႇတေႁႃပၢႆးမၢၵ်ႈမီးလီပဵၼ်ၼႂ်းလူၵ်ႈလေႃးၵလူင် တႃႇတေႁဵတ်းတေသၢင်ႈ ဢၼ်ၸႂ်ႉဢၼ်သွႆ ဢၼ်မၢၵ်ႈဢၼ်မီး ဢၼ်ၵိၼ်ဢၼ်ဝႃႈ ဢၼ်ယူႇဢၼ်သဝ်းဝႆႉၼၼ်ႉၵေႃႈ ဢၼ်တေႃႇဢၼ်တိုၵ်း ဢၼ်ပေႉဢၼ်ၶဵင်ႇ ပိင်ႇၺႃႇဢၼ်ႁဝ်းလႆႈႁၢမ်ႈႁဵၼ်းမႃး လွင်ႈတၢင်းၼႂ်းလေႃးၵ လွင်ႈတၢင်းတီႈပၢၼ်ႇ လွင်ႈတၢင်းၵူႈၸိူဝ်ႉၵူႈလွင်ႈ ဢၼ်ႁဝ်းလႆႈႁၢမ်ႈႁဵၼ်း လိၵ်ႈလၢႆးမႃးၼၼ်ႉၵေႃႈ မၼ်းပဵၼ်ပိင်ႇၺႃႇတီႈ ႁဵတ်းႁႂ်ႈၸိူဝ်ႉၶိူဝ်းၶိုၼ်ႈယႂ်ႇ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ႁဵတ်းႁႂ်ႈပၢႆးယူႇပၢႆးသဝ်းၼၼ်ႉ ယူႇလီ ၶိုၼ်ႈယႂ်ႇမႃးၼႆႉ။ ၵူၺ်းၵႃႈ မၼ်းမီးတၢင်းၶိုၼ်ႈယႂ်ႇမႃးသေတႃႉၼႆၵေႃႈ လွင်ႈတၢင်းၵူၼ်ႇလူႉပင်းၵွႆၼႆႉ မၼ်းတိုၼ်း ၵူၼ်းႁဝ်းၼႆႉ မၼ်းၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ်ၵေႃႈယဝ်ႉၼႆႉ တေပိုင်ႈဢိင်လိူဝ်သေ ပၢႆးမၢၵ်ႈမီးလီပဵၼ်ၵူၺ်းၵေႃႈဢမ်ႇလႆႈ။ တေလႆႈမီးဢႃႇၼႃႇ တေလႆႈမီးဢမ်ႇၼၢတ်ႈ မၼ်းတႃႇတေႁႄႉႁပ်ႉတၢပ်ႈ တႃႇတေၵႅတ်ႇၶႄ လွင်ႈဢုၵ်ႉၸႃႇၶူဝ်းၶွင်ယတၼႃႇၶွင်ႁဝ်း မၼ်းယဝ်ႉတီႈဢၼ်ႁဝ်းပၢႆးမၢၵ်ႈမီးဢၼ်လဵဝ်လႄႈ သမ်ႉတေလႆႈမီးၺၢၼ်ႇပိင်ႇၺႃႇ ႁူႉတၼ်းၵူၼ်းၼၼ်ႉ ပိူၼ်ႈမႃးလွၵ်းလႆႈလၢႆးလႆႈၼၼ်ႉၵေႃႈ တေႁူႉတၼ်းပိူၼ်ႈၸွမ်း တေလႆႈၶိူင်ႈသၢင်ပွင်ၸိူင်ႉၼၼ်ၼႆႉ ၵေႃႈတေလူမ်လူမ်လႃးၼင်ႇၼၼ်လႄႈ ဢုၵ်ႉၸႃႇၶူဝ်းၶွင်ယတၼႃႇ ၼင်ႇၼၼ်လႄႈ ပၢႆးမၢၵ်ႈမီးၸဝ်ႈၵဝ်ႇၼႆႉ မၼ်းတေဢမ်ႇတူၵ်းဢမ်ႇၶျေႃႉ တေႃႇသိုပ်ႇၵႂႃႇၼႆ ၼင်ႇဢၼ်လုၵ်ႈႁဝ်းလၢၼ်ႁဝ်း ၸိူဝ်ႉၶိူဝ်းပီႈၼွင်ႉႁဝ်း ၼင်ႇတေၶိုၼ်ႈယႂ်ႇ ၼင်ႇၼၼ်လႄႈ တေၶိုၼ်းပဵၼ်ၼေႃႇတႅၼ်းၶိူဝ်းၼၼ်ႉၵေႃႈ သမ်ႉတေလႆႈႁၢင်ႈႁႅၼ်းဝႆႉ တူဝ်ၸဝ်ႈၵဝ်ႇၵေႃႈ တေလႆႈၶတ်းၸႂ်ၼၼ်ႉၼႃႇ သမ်ႉတေလႆႈႁၢင်ႈႁႅၼ်းဝႆႉ တႃႇလုၵ်ႈတႃႇၸိူဝ်ႉတႃႇၶိူဝ်း တႃႇပီႈတႃႇၼွင်ႉတႃႇလၢၼ်မႃးတၢင်းၼႃႈထႅင်ႈ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ တေဢမ်ႇႁၢႆလၢႆ ၼင်ႇႁိုဝ်ပၢႆးမၢၵ်ႈမီးၸဝ်ႈၵဝ်ႇၼႆႉ တေဢမ်ႇယွတ်ႈယွမ်းလူင်း ၼင်ႇႁိုဝ်ပၢႆးၶိုၼ်ႈယႂ်ႇၸဝ်ႈၵဝ်ႇၼၼ်ႉ တေဢမ်ႇတူၵ်းတႅမ်ႇတူၵ်းၶျေႃႉၼၼ်ႉ ပေႃးပဵၼ်လေႃးၵၼႆႉ မၼ်းၶေႉၶဵင်ႇ မၼ်းတေလႆႈၶေႉၶဵင်ႇၵၼ်ယူႇ ၵူႈဝၼ်းၵူႈဝူင်ႈ ၵွပ်ႈပိူဝ်ႈဝၢၼ်ႈမိူင်းၼႆႉ မၼ်းပဵၼ်မႃးၵူႈမိုဝ်ႉၵူႈဝၼ်းၼႆလႄႈ မိူဝ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇၵေႃႈမီး မိူဝ်ႈဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇၵေႃႈမီး မိူဝ်ႈဝၢၼ်ႈမိူင်းပိူၼ်ႈၼႆႉ ဝၢၼ်ႈမိူင်းႁဝ်းၼၼ်ႉ ၶိုၼ်ႈယႂ်ႇမိူၼ်ၵၼ်ၵေႃႈမီး မၼ်းၶိုၼ်ႈယႂ်ႇမႃးၵေႃႈ ဢၼ်ႁူဝ်လၢႆပၢၵ်ႇပီမႃးၼႆႉၵေႃႈ ပေႃးဝၢႆးၼၼ်ႉမႃးၼႆႉၵေႃႈ သမ်ႉတူၵ်းလူင်း ၶိုၼ်ႈယဝ်ႉလူင်း လူင်းယဝ်ႉၶိုၼ်ႈ ၵွပ်ႈၼၼ်လႄႈ မၼ်းပဵၼ်လွင်ႈတၢင်းဢၼိၸ်ႉၸသဵင်ႈသဵင်ႈ။ မိူဝ်ႈႁဝ်းပဵၼ်ၶႃႈၵေႃႈမီး၊ မိူဝ်ႈႁဝ်းပဵၼ်ၶုၼ်ၵေႃႈမီး၊ မိူဝ်ႈႁဝ်းပဵၼ်ၸဝ်ႈပိူၼ်ႈၵေႃႈမီး၊ မိူဝ်ႈႁဝ်းတူၵ်းတႅမ်ႇတူၵ်းယေႃႈၼႆၵေႃႈမီးၼႆႉ။ ပေႃးဝႃႈၼႂ်းလေႃးၵဝႃႈၼႆႉ ဢမ်ႇဝႃႈၶိူဝ်းလႂ်လႄႈၶိူဝ်းလႂ် မိူင်းလႂ်မိူင်းလႂ် တီႈၼိုင်ႈလႄႈတီႈၼိုင်ႈ မၼ်းမီးလီလႄႈမီးႁၢႆႉၸွမ်းၵၼ်၊ မီးၶိုၼ်ႈလႄႈမီးလူင်းၸွမ်းၵၼ်။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်တီႈဢၼ်ပိုင်ႈၵိူဝ်းလီလႆႈ။ ႁဝ်းၶႂ်ႈမီးလွင်ႈတၢင်းၶတ်းၸႂ်ၵႃႈႁိုဝ်ၵေႃႈယဝ်ႉ၊ တူဝ်ဢၼ်ႁဝ်းလႆႈၶတ်းၸႂ်သေတႃႉၼႆၵေႃႈ ပေႃးထိုင်မိူဝ်ႈလုၵ်ႈလၢၼ်ႁဝ်းမႃးၼႆၵေႃႈ ၶဝ်သမ်ႉမီးလွင်ႈတၢင်းယွၼ်ႇယၢၼ်းတၢင်းၶတ်းၸႂ်ၼႆၵေႃႈ မၼ်းၵေႃႈတႃႇတေသိုပ်ႇ ႁႂ်ႈမၼ်းပိူင်ႇသႂ်ၵႂႃႇ လွင်ႈတၢင်းလေႃးၵလေႃးၵီႇၼၼ်ႉၼႆႉၵေႃႈ မၼ်းပဵၼ်လႆႈၼႆႉ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၵူႈသမ်ႇသႅၼ်းပိူင်ၼႆႉ ၵွပ်ႈပိူဝ်ႈၸႂ်ႁဝ်းယင်းဢမ်ႇပဵၼ် ၵွပ်ႈပိူဝ်ႈၸႂ်ၵူၼ်းႁဝ်းၼႆႉယင်းဢမ်ႇပဵၼ် ယင်းတိုၵ်ႉမီးလေႃးၽတဵမ်ယူႇၼႂ်းမၢၵ်ႇႁူဝ်ၸႂ်၊ မီးတေႃးသတဵမ်ဝႆႉယူႇၼႂ်းမၢၵ်ႇႁူဝ်ၸႂ်၊ မီးမေႃးႁ မႃႇၼ တိတ်ႉထိ ၵိလေႇသႃႇ 10 ပိူင်ၼႆႉ မၼ်းယင်းတိုၵ်ႉၵိုၼ်းဝႆႉ တိုၵ်ႉတဵမ်တဵမ်ဝႆႉယူႇၼၼ်ႉလႄႈ တႃႇတေႁဵတ်းႁႂ်ႈမၼ်းငမ်းယဵၼ်လႄႈ ၵတ်းယဵၼ်လႆႈၼႆႉ တိုၼ်းဢမ်ႇမီးတၢင်းမၼ်း။ ၼႆၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၼႆႉ ၶိုင်ပွင်ၵၢၼ်ယူႇ ၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉၼႆႉ ပေႃးတေလႆႈၵတ်းယဵၼ်။ လိူဝ်သေၼၼ်ႉၵႃႈၼႆႉ ၼင်ႇႁိုဝ်လႄႈ ၵူၼ်းဢၼ်ႁူမ်ႈတုၵ်ႉႁူမ်ႈသုၶ တူဝ်သွင်တိၼ်သီႇတိၼ် တူဝ်ဢၼ်မီးလၢႆလၢႆတိၼ် ဢမ်ႇၸႂ်ႈဝႃႈ ၵူၼ်းၼႂ်းၶူင်းၵၢင်ၼႆႉၵူၺ်းၼႆႉ တေႃႇၼင်ႇသတ်ႉတဝႃႇ တင်းမူတ်းတင်းသဵင်ႈၼႆႉၼႆၵေႃႈ ၼေႃႇလွင်းၸဝ်ႈႁဝ်းၵေႃႈ ၶႂ်ႈၵတ်းယဵၼ်မိူၼ်ၵၼ်သဵင်ႈသဵင်ႈ။ ဢမ်ႇၸႂ်ႈဝႃႈ ၶႂ်ႈၵတ်းယဵၼ် ဢဝ်ၶိူဝ်းၸဝ်ႈၵဝ်ႇပူၼ်ႉႁင်းၵူၺ်းၵူၺ်း ဢမ်ႇၸႂ်ႈဝႃႈ။ ဢၼ်ၸႂ်လီမီးၽူဝ်းထိသတ်း ဢၼ်ဝႃႈၼၼ်ႉ ၼေႃႇလွင်းၸဝ်ႈ ဢၼ်ဝႃႈၼၼ်ႉ မေႃမီးၸႂ်ဢီးလူလိူဝ်ပိူၼ်ႈဝႃႈ။ ဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း။ ၸိူဝ်ႉၶိူဝ်းပိူၼ်ႈၵေႃႈ လူဝ်ႇလႆႈဝူၼ်ႉမိူၼ်ၼင်ႇၸိူဝ်ႉၶိူဝ်းႁဝ်း။ ယႃႇပေဝႆႉတီႈတႅမ်ႇတီႈသုင်ဝႃႈ ႁႂ်ႈႁၵ်ႉပဵင်းပဵင်းၵၼ်ဝႃႈ။ ၼေႃႇလွင်းၸဝ်ႈ ၵူၼ်းဢၼ်သၢင်ႈထႅမ်ပႃႇရမီႇတႄႉ ၶဝ်မီးမၢၵ်ႇႁူဝ်ၸႂ်မိူၼ်ၼၼ်ႉ၊ ဢမ်ႇတူၺ်းတီႈသုင်တီႈတႅမ်ႇ။ ဝႆႉၸႂ်မိူၼ်ၼင်ႇလုၵ်ႈလၢၼ်၊ ဝႆႉၸႂ်မိူၼ်ၼင်ႇဢူႈၼင်ႇပေႃႈၼင်ႇမႄႈ မူတ်းမူတ်းသဵင်ႈသဵင်ႈၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ၸဝ်ႈပႃႇရမီႇ။ ပေႃးဢမ်ႇမီးမၢၵ်ႇႁူဝ်ၸႂ်ၸိူင်ႉၼၼ်ၼၼ်ႉၼႆႉ မၼ်းဢမ်ႇၸႂ်ႈပဵၼ်ၸဝ်ႈပႃႇရမီႇ။ မျၢတ်ႈၵေႃႈမျၢတ်ႈတူဝ်မၼ်းၵူၺ်း မၼ်းဢမ်ႇမျၢတ်ႈပိူၼ်ႈ။ ႁဝ်းလႆႈသုမ်းပိူၼ်ႈလႆႈမျၢတ်ႈၼၼ်ႉၼႃႇၼေႃႈ၊ မၼ်းတေဢမ်ႇပဵၼ်ၸဝ်ႈမျၢတ်ႈလႆႈၼၼ်ႉ။ မျၢတ်ႈပုၼ်ႈတႃႇတူဝ်ၸဝ်ႈၵဝ်ႇ ပေႃးမျၢတ်ႈၵေႃႈႁဵတ်း ပေႃးဢမ်ႇႁဵတ်း ပေႃးဝႃႈ မျၢတ်ႈတႄႉ တိုၼ်းဢမ်ႇႁဵတ်းၼႆႉ မၼ်းတေပဵၼ်လၢႆးၼၼ်ႉၵႂႃႇ။ တူၺ်းတီႈသုင်တီႈတႅမ်ႇ တူၺ်းၸိူဝ်ႉတူၺ်းၶိူဝ်း ဢမ်ႇၸႂ်ႈၶိူဝ်းၵဝ် ၶိူဝ်းၵဝ်ၵူၺ်းၵဝ်လူဝ်ႇၸွႆႈ ဢမ်ႇပဵၼ်ၸိူင်ႉၼၼ်ဝႃႈ ၼေႃႇလွင်းၸဝ်ႈၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉပဵၼ်တိုင်ၶမ်းၵေႃႈ မိူဝ်ႈၼၼ်ႉ ဢဝ်လွင်ႈတၢင်းဢၼ်လႆႈပဵၼ်ဢၵျွင်းမၼ်းလႃႈ ဢဝ်လွင်ႈတၢင်းဢၼ်ၵေႃႉပဵၼ်မႄႈ ၵုမႃႇရၵတ်ႉသပ ၼႂ်းမႄႈၵုမႃႇရၵတ်ႉသပၼၼ်ႉၼႆႉ ပဵၼ်ႁိုဝ် မီးႁိုဝ်ဝႆႉၼႆ ၵွပ်ႈပိူဝ်ႈသင်ၼႆ မၼ်းတေပဵၼ်ၵၢပ်ႈသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ပိူင်သႂ်ၼႆလႄႈ မၼ်းၵေႃႈသမ်ႉမီးၵမ်ႇမထၢၼ်းဝႆႉ ၼႂ်းတူဝ်ၼႂ်းၸႂ်မၼ်းဝႃႈ။ ၵမ်ႇမထၢၼ်းဢၼ်လႂ်ၼႆ ၵမ်ႇမထၢၼ်းဢသုၽဝႃႈ။ ၼႂ်းဢသုၽ 10 ၼႆႉၼႆၵေႃႈ မၼ်းၵေႃႈပဵၼ်သမထဝႆႉၼင်ႇၵဝ်ႇ။ ဢမ်ႇပႆႇဝႃႈပဵၼ်ဝိပသ်သၼႃႇတိူဝ်ႉ၊ ဢမ်ႇပႆႇယၢင်ႈၶဝ်ႈၸူးဝိပသ်သၼႃႇတိူဝ်ႉ၊ မၼ်းတိုၵ်ႉပဵၼ်သမထ။ ၵူၺ်းၵႃႈ ပဵၼ်သမထၼႆၵေႃႈ ပေႃးမၼ်းသိုပ်ႇၵႂႃႇတၢင်းၼႃႈၼႆၵေႃႈ လႆႈပဵၼ်ဝိပသ်သၼႃႇၼင်ႇၵဝ်ႇ။ ၵွပ်ႈၼၼ်ၼႆလႄႈ သမ်ႉပဵၼ်လုၵ်ႈယိင်း သမ်ႉပဵၼ်လုၵ်ႈယိင်းၼႆလႄႈ မိူဝ်ႈဢၼ်မၼ်းတိုၵ်ႉပဵၼ်သၢဝ်ၼၼ်ႉၼႆၵေႃႈ ယွၼ်းၶႂၢင်ႉတီႈပေႃႈလႄႈမႄႈၶဝ်ဢႃႈ။ ပေႃႈမႄႈၼႆႉ လုၵ်ႈတႄႉ ဢမ်ႇၶႂ်ႈတႄႇၼႃႈႁိူၼ်းၼႆဝႃႈ၊ ၶႂ်ႈၶဝ်ႈမႃးၼႂ်းသႃႇသၼႃႇၵူၺ်းဢႃႈ၊ ၶႂ်ႈႁဵတ်းၸဝ်ႈသၢင်ႇရႁၢၼ်းၵူၺ်းဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီးၼႃႇၼေႃႈ၊ သၢင်ႇယိင်း သၢင်ႇၸၢႆး သၢင်ႇယိင်း ၸၢင်းယိင်း ပိူၼ်ႈမီးလူး မိူဝ်ႈၵူႈပွၵ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ယွၼ်းၶႂၢင်ႉပေႃႈမႄႈဝႃႈ၊ ပေႃႈမႄႈသမ်ႉဢမ်ႇပၼ်ဝႃႈ။ မၼ်းလႆႈၼႆဝႃႈ၊ ႁဝ်းမီးလုၵ်ႈယိင်းၵေႃႉလဵဝ်ဝႆႉၼႆဝႃႈ။ မဵဝ်းလုၵ်ႈယိင်းတႄႉၼႆၵေႃႈ မၼ်းတေလႆႈတႄႇၼႃႈႁေႃတေႃႇႁိူၼ်းဢေႃႈ၊ တေလႆႈမီးလုၵ်ႈမီးလၢၼ်ဢေႃႈ၊ တေလႆႈတူၺ်းဢုတ်ႉၸႃႇၶူဝ်းၶွင်ႁဝ်းၵႂႃႇဢေႃႈ၊ ႁဝ်းဢမ်ႇပၼ်ၶႂၢင်ႉ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ပိၺ်ႇၺႃႇဝႆႉယဝ်ႉၼႆလႄႈ ပေႃးဢမ်ႇလႆႈၵႂၢမ်းဢၼုၺၢတ်ႈတီႈပေႃႈမႄႈတႄႉ တိုၼ်းဢမ်ႇႁပ်ႉ။ ပေႃးႁပ်ႉၵေႃႈ ၸဝ်ႈဢၼ်ဝူတ်ႈပၼ်ၼႆႉၵေႃႈ ၽိတ်းၼင်ႇၵဝ်ႇၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပၼ်ၶႂၢင်ႉ၊ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃး ထိုင်ၵၢပ်ႈထိုင်ပၢၼ်မၼ်းမႃးယဝ်ႉၼႆၵေႃႈ ၶဝ်ၸႃႉပၼ်ၵၼ်ၼႃႇ ၶိူဝ်းလႂ်ၶိူဝ်းၼၼ်ႉ။ ပေႃးၸႃႉပၼ်ၵၼ်မႃးယဝ်ႉၼႆၸိုင် ပိူၼ်ႈသမ်ႉမီးပွႆးၼၵ်ႉၶၢတ်ႈဝႃႈ။ မၼ်းၼႆႉ ဢမ်ႇႁဵတ်းႁၢင်ႈဢီႈပွၵ်ႈဢႃႈ ၵႂႃႇလႄႇၸွမ်းၽူဝ်မၼ်းၵေႃႈ ဢမ်ႇႁဵတ်းႁၢင်ႈဝႃႈ၊ ၽူဝ်သမ်ႉႁိႁင်းမၼ်းဝႃႈ။ ႁဵတ်းသင်မၼ်းၼၢင်းၼႆဝႃႈ ပိူၼ်ႈၵႂႃႇပွႆးၵႂႃႇလၢမ်းၼႆႉ ပိူၼ်ႈလူဝ်ႇႁဵတ်းႁၢင်ႈ လူဝ်ႇႁၢင်ႈၶိူင်ႈ ၸင်ႇတေႁၢင်ႈလီ။ ၼၢင်းၼႆႉသမ်ႉ ႁၢင်ႈႁၢင်ႈဢိတ်းၼႆႉ မၼ်းတေၵႂႃႇလီတူၺ်းၼႆဝႃႈ။ ၼုင်ႈၶူဝ်းမႂ်ႇၽွင်ႈလေႃႇ တႃးသီသူပ်း တႃးမုၼ်ၽွင်ႈလေႃႇ လႄႈဝႃႈၸိူင်ႉၼၼ်ယဝ်ႉၼေႃႈ။ ႁၢင်ႈၶိူင်ႈၽွင်ႈလေႃႇ မၼ်းပဵၼ်ၶွင်တူႇၶွင်ၼဝ်ႈဢေႃႈ ပီႈၼႆဝႃႈ ႁၢင်ႈၵေႃႈ ၵႃႈၼၼ်ႉၵူၺ်းၼႃႇၵေႃႈ မၼ်းပဵၼ်ၶွင်လႅၼ်ၵူၺ်းလူးၼႆႉ ပဵၼ်ၶွင်တူႇ ပဵၼ်ၶွင်ဢသုၽလူင်ဢေႃႈ ႁၢင်ႈၵေႃႈ ၵႃႈၼၼ်ႉၵူၺ်းၼႃႇၵေႃႈ ဢမ်ႇမီးဢၵျူဝ်းသင်ၼႆဝႃႈ ပဵၼ်ၵွင်တူႇၵွင်ၼဝ်ႈတင်းမူတ်းဢႃႈ တူဝ်ႁဝ်းၼႆႉ မၼ်းတေၵႂႃႇလီလူလီတူၺ်းတီႈလႂ်ဢႃႈ ပဵၼ်ၵွင်ဢသုၽၵူၺ်းၼႆဝႃႈ မၼ်းဢမ်ႇလႆႈၵမ်ႇမထၢၼ်းဢသုၽမႃးဝႃႈၼၼ်။ ယွၼ်ႉပိူဝ်ႈၼၼ်ၼႆ ၽူဝ်ၵေႃႈသမ်ႉဝႃႈ မၼ်းၼၢင်းၼႆႉ မၼ်းၵေႃႈဢမ်ႇပႆႇႁူႉဢၵႄႈ မေးမၼ်းတိူဝ်ႉၶႂ်ႈဝူတ်ႇတႄႇမိူဝ်ႈလႂ်ဢေႃႈၼၼ်ၼေႃႈ မၼ်းဢမ်ႇပႆႇႁူႉၼႃႇ ၽူဝ်မၼ်းတႄႉ မၼ်းၵေႃႈဝႃႈ ပေႃးပဵၼ်ၼႆတႄႉၼႆ မိူဝ်ႈသမ်ႉပဵၼ်ၵူၼ်းႁိူၼ်းယူႇ သမ်ႉပဵၼ်ၸႂ်မုၼ်ၸဝ်ႈၸိူင်ႉၼႆတႄႉ ပဵၼ်ၸႂ်မႄႈၶၢဝ်ၸိူင်ႉၼႆတႄႉ တႃႇမိူဝ်ႈၵႂႃႇဝူတ်ႇလီႁိုဝ် ၵႂႃႇပဵၼ်မုၼ်ၸဝ်ႈယဝ်ႉၼေႃႈ။ ၽူဝ်ၵေႃႈတေၶႂ်ႈၵိူဝ်ႉမၼ်းၼၼ်ႉၵႃႈ တေၶႂ်ႈဝႃႈၼႃႇ တေၶႂ်ႈသႄႉမၼ်းၼၼ်ႉၼႃႇ မဵဝ်းၵုၼ်ၸဝ်ႈဝႆႉ ပိူၼ်ႈဝူၼ်ႉၸိူင်ႉၼၼ် ပဵၼ်ၵူၼ်းႁိူၼ်းၼႆႉ မၼ်းလူဝ်ႇပျေႃႇၸွမ်းၽူဝ် ပျေႃႇၸွမ်းမေး ပျေႃႇၸွမ်းပွႆးၸွမ်းလၢမ်း ပျေႃႇၸွမ်းလုၵ်ႈၸွမ်းလၢၼ် ဢၼ်ၼႆႉသမ်ႉမႃးလၢတ်ႈၵႂၢမ်းမုၼ်ၸဝ်ႈၼႆႉ ၼႆႉမၼ်းၸႂ်ႈၵႂၢမ်းၵူၼ်းႁိူၼ်းလူင် သူဝႃႈတႄႉႁႃႉၼႆ ၵူၼ်းၸၢႆးသမ်ႉလႆႈလၢတ်ႈၵႂႃႇယဝ်ႉ ၼုမ်ႇၸၢင်ႈသေႃးၼၼ်ႉၼေႃႈ လႆႈလၢတ်ႈၵႂႃႇယဝ်ႉလူး တႄႇပဵၼ်မႄႈၶၢဝ်လူး သမ်ႉဝႃႈၸိူင်ႉၼႆၼႃႇ ပေႃးပဵၼ်ၼၼ် သူဝႃႈတႄႉႁႃႉၼႆဝႃႈ ႁဝ်းၶႂ်ႈပဵၼ်တႄႉဢေႃႈၼႆ ပေႃးသူပဵၼ်တႄႉ ႁဝ်းတေသူင်ႇဢေႃႈၼႆ ပဵၼ်ဢေႃႈၼႆဝႃႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃး ၵႂႃႇသူင်ႇတႄႉဢေႃႈ ၵမ်းၼႆႉ ၵႂႃႇသူင်ႇဝူတ်ႇပဵၼ်မႄႈၶၢဝ် ၶဝ်ႈၵႂႃႇၼႂ်းသႃႇသၼႃႇ သမ်ႉၵႂႃႇလိူၵ်ႈလိူၵ်ႈလႄႇလႄႇၼႆႉ သမ်ႉၵႂႃႇၺႃးၽႂ်ၼႆႉ သမ်ႉၵႂႃႇၺႃးၸုမ်းတေႇဝတၢတ်ႈၶဝ်ဢႃႈ။ မိူဝ်ႈၼၼ်ႉၵေႃႈ တေႇဝတၢတ်ႈၼႆႉၵေႃႈ ယင်းပႆႇတႅၵ်ႇယႅၵ်ႈလႃးပဵၼ်ၸဝ်ႈတိူဝ်ႉ၊ မၼ်းၵေႃႈမီးတပႄးၼင်ႇၵဝ်ႇ ပဵၼ် 500။ သမ်ႉလိူၵ်ႈလႄႇၵႂႃႇၺႃးၸုမ်းတေႇဝတၢတ်ႈၶဝ်ဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၵွႆးယူႇ ၵွႆးယူႇၼႆ တွင်ႉမၼ်းတိုင်ႇၶိုၼ်ႈ တိုင်ႇၶိုၼ်ႈၼၼ်ႉၼႃႇ။ ပိူၼ်ႈဝႃႈၸိုဝ်ႈ ႁူဝ်တိုင်ႇၵၢင် ႁူဝ်ႁၢင်သဵမ်ႈဝႃႈ။ ၵူၼ်းတွင်ႉမၼ်းၼၼ်ႉၼႃႇၼေႃႈ၊ ၵူၼ်းတွင်ႉယႂ်ႇၼၼ်ႉၼႃႇ။ ပေႃးတူၺ်းၵႂႃႇတူၺ်းမႃး မၼ်းသၢင်ႇထုၵ်ႇဢဝ်လူးၼႆ ပိူၼ်ႈလဝ်ႈလိုဝ်းၵၼ်ဝႃႈ ႁေး မႄႈၶၢဝ်ၼႆႉ ပဵၼ်သင်ၼႆ ၵႂႃႇၽိတ်းသိၼ်ယဝ်ႉၼႆဝႃႈ။ ၵႂႃႇႁွင်ႉမႃးထၢမ်တူၺ်းလူးၼႆဝႃႈ မၼ်းသၢင်ႇထုၵ်ႇဢဝ်ဝႃႈ ၼႂ်းဝတ်ႉၼႂ်းၵျွင်းၼႆႉ ပေႃးမၼ်းမီးၵူၼ်းတွင်ႉမၢၼ်းၸိူင်ႉၼႆၼႆႉ ၼႃႈတႃႁဝ်း မီးၸိုဝ်ႈသဵင်ႁဝ်း လူႉမူတ်းဢႃႈၼႆ ႁွင်ႉမႃးထၢမ်တူၺ်းလူး ပဵၼ်ႁိုဝ်တႄႉ။ ႁွင်ႉမႃးထၢမ်ၼႆ ႁဵတ်းသင် မၼ်းၼၢင်းၵႂႃႇလဵၼ်ႈၽႂ် ၵႂႃႇမီးၸူႉတေႃႇၽႂ် ႁူႉလူး ၶဝ်ႈမႃးၼႂ်းဝတ်ႉဢၼ်ဝႃႈၼၼ်ႉ ၶဝ်ႈမႃးပဵၼ်ရႁၢၼ်းၼၼ်ႉ ၶဝ်ႈမႃးပဵၼ်ၸဝ်ႈသၢင်ႇရႁၢၼ်းၼႆႉ မၼ်းတေဢမ်ႇလႆႈမီးႁူႉလူးၼႆ ႁဵတ်းသင်ဢႃႈ မၼ်းၼၢင်းၵႂႃႇၽိတ်းသင် ၵႂႃႇၽိတ်းၽႂ် ဢမ်ႇမီးၶႃႈၼႆဝႃႈ ဢမ်ႇမီးၶႃႈၼႆဝႃႈ မၼ်းဢမ်ႇလႆႈၼႆ ဢမ်ႇမီးသေတႃႉၼႆ မိူဝ်ႈတေဢွၵ်ႇ မိူဝ်ႈတေလႆႈထၢၵ်ႈဢႃႈၼႆဝႃႈ ဢမ်ႇထၢၵ်ႈဢမ်ႇလႆႈၼႆဝႃႈ တေႇဝတၢတ်ႈဝႃႈၸိူင်ႉၼႆဝႃႈ။ ၵမ်းၼႆႉ မၼ်းၼၢင်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ဢၼ်ၶႃႈၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈ ယွၼ်ႉပိူဝ်ႈတေႇဝတၢတ်ႈလႄႈ ၶဝ်ႈမႃး ဢမ်ႇၸႂ်ႈ၊ ၵွပ်ႈပိူဝ်ႈၶႃႈယုမ်ႇယမ်ၼိူဝ်ၽြႃးပဵၼ်ၸဝ်ႈလႄႈ ၶဝ်ႈမႃးၵူၺ်း။ ပေႃးပဵၼ်ၼၼ်ၵေႃႈ ပေႃးၸဝ်ႈၶဝ်ဢမ်ႇႁပ်ႉၶႃႈၼႆၵေႃႈ ဢဝ်ၶႃႈၵႂႃႇပၼ်တီႈၽြႃးပဵၼ်ၸဝ်ႈလႄႈ၊ ဢၢပ်ႈပၼ်ၽြႃးပဵၼ်ၸဝ်ႈလႄႈ၊ မီးၽြႃးပဵၼ်ၸဝ်ႈဝႆႉတီႈႁူႉ။ ပေႃးပဵၼ်ၼၼ် ၶဝ်ၵေႃႈသူင်ႇၵႂႃႇတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈတႄႉ ႁူႉၼင်ႇၵဝ်ႇ၊ ၵူၺ်းၵႃႈ တေတႅပ်းတတ်းသိၼ်ၸႂ်ၵေႃႉလဵဝ်ဢမ်ႇလႆႈ။ ယွၼ်ႉပိူဝ်ႈၼၼ်ၼႆႁိုဝ်လႄႈ မၼ်းပေႃးတေပဵၼ်သၢၵ်ႈသေႇ ႁႂ်ႈပိူၼ်ႈပေႃးလႆႈႁူႉၸွမ်းၼၼ်ႉၼႆၸိုင် ၸင်ႇတေႁွင်ႉဢဝ်ၶုၼ်ႁေႃၶမ်း ပသဵၼ်ႇတိၵုသရမင်းမႃးဢေႃႈ၊ ႁွင်ႉဢဝ်ၼၢင်းဝိသႃႇၶႃႇမႃးဢေႃႈ၊ ႁွင်ႉဢဝ်ၼႃႇထပိၼ်ႇတိၵႃႇသထေးမႃးၸွမ်း။ ပေႃးမႃးၸႅတ်ႈထတ်းသၢင်တူၺ်းယဝ်ႉၵေႃႈ ၸဝ်ႈဢုပလိ၊ ဢုပလိၼႆႉ ၵဵဝ်ႇလွင်ႈဝိၼႆးၼႆႉ မၼ်းၸဝ်ႈၵတ်ႉၶႅၼ်ႇဢႃႈ။ ၵမ်းၼႆႉ ၼၢင်းဝိသႃႇၶႃႇၼႆႉ မႃးတူၺ်းႁၢင်ႈၽၢင်မၼ်းၼႆႉ မႃးယၢပ်ႇတူၺ်းၼႆႉ မၼ်းႁူႉၼႃႇ။ ပႃးသၼ်ႇထေႇမႃးတင်ႈတႄႇမိူဝ်ႈလႂ်ၼႆႉ ၶွင်ဝႃႈမၼ်းမီးလုၵ်ႈပဵၼ် 20 ၵေႃႉလူး။ ပေႃးမႃးယၢပ်ႇတူၺ်းယဝ်ႉၵေႃႈ မၼ်းၼၢင်းၼႆႉ မိူဝ်ႈတေၶဝ်ႈမႃးဝူတ်ႇၼႆႉ ယၢမ်ႈမီးၽူဝ်ႁႃႉၼႆ။ ဢေႃႈ မီးၶႃႈဢေႃႈ။ မိူဝ်ႈမၼ်းတေၶဝ်ႈမႃးဝူတ်ႇၼႆႉ မၼ်းပေႃးပႃးဝႆႉလိူဝ်ၼႆဝႃႈ ဢမ်ႇႁူႉဢႃႈ။ ပေႃးပဵၼ်ၼၼ်တႄႉ မၼ်းပႃးဝႆႉတင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းယဝ်ႉ။ ၼႆႉ မၼ်းၶဝ်ႈမႃး မၼ်းဢမ်ႇႁူႉၼႆ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၽိတ်းၼႂ်းသိၼ်တႄႉ။ ၵူၺ်းၵႃႈ ၸဝ်ႈဢုပလိမႃးထတ်းသၢင်တူၺ်းၼႂ်းဝိၼႆး ဢေႃႈ ဢမ်ႇၽိတ်းၼင်ႇၵဝ်ႇ ၵွပ်ႈပိူဝ်ႈဢမ်ႇႁူႉလႄႈ ၶဝ်ႈမႃးဢမ်ႇၽိတ်း ယူႇလႆႈၵႂႃႇယူႇၼႆဝႃႈ။ ၵေႃႈၼႆ သင်ဝႃႈ ပေႃးဝႃႈၵိူတ်ႇပဵၼ်ၽူႈယိင်းမႃးၼႆ ၼၢင်းဝိသႃႇၶႃႇၼႆႉ တေဢဝ်ၵဵပ်းပဵၼ်လုၵ်ႈမၼ်းဝႃႈ။ သင်ဝႃႈပဵၼ်ၽူႈယိင်း၊ သင်ဝႃႈပဵၼ်ၽူႈၸၢႆးၼႆ ၶုၼ်ႁေႃၶမ်းပသဵၼ်ႇတိၼၼ်ႉ တေဢဝ်ပဵၼ်လုၵ်ႈၸၢႆးမၼ်းဝႃႈ။ ၵေႃႈၼႆ ၵွႆးယူႇ ၵွႆးယူႇ ယႂ်ႇမႃးၼႃႇ၊ ပေႃးယႂ်ႇမႃး ၵိူတ်ႇဢွၵ်ႇမႃး၊ ပေႃးၵိူတ်ႇဢွၵ်ႇမႃးယဝ်ႉ သမ်ႉပဵၼ်ၵူၼ်းၸၢႆး။ ပေႃးပဵၼ်ၵူၼ်းၸၢႆးယဝ်ႉၼႆ ၶုၼ်ႁေႃၶမ်းပသဵၼ်ႇတိၼၼ်ႉၵေႃႈ ၸင်ႇတေမႃးယွၼ်းဢဝ်ၵႂႃႇ ဢဝ်ၵႂႃႇႁဵတ်းလုၵ်ႈမၼ်းဝႃႈ။ မၼ်းသၢင်ႇထုၵ်ႇၼႆ လုၵ်ႈဢွၼ်ႇမႃးယူႇၼႂ်းဝတ်ႉၼႂ်းဝႃးၼႆ မၼ်းပဵၼ်တီႈပိူၼ်ႈႁဵတ်းၵျၢင်ႉတိုဝ်းၵမ်တြႃး၊ သမ်ႉတေမီးသဵင်လုၵ်ႈဢွၼ်ႇႁွင်ႉႁႆႈလႄႈ မႄႈသမ်ႉတေလႆႈ ပေႃး ပွၼ်ႈၼူမ်းႁူႉၼႆႉ မၼ်းသၢင်ႈထုၵ်ႇ ဢမ်ႇၸႂ်ႈမဵဝ်းပိူၼ်ႈ သမ်ႉဢမ်ႇၶႂ်ႈထၢၵ်ႈလူးၼႆဝႃႈ။ ၵေႃႈပဵၼ်ႁိုဝ်ၵေႃႈ ၵႂႃႇႁွင်ႉမႄႈမႃးယဝ်ႉၵေႃႈ ၵဝ်တေဢဝ်ၵႂႃႇ ႁဵတ်းပဵၼ်လုၵ်ႈၵဝ်ၼႃႈ ယႃႇပေၵူဝ်မၼ်းတၢင်းတုၵ်ႉၶ။ တီႈတေပဵၼ်လုၵ်ႈၶုၼ်ႁေႃၶမ်းမၼ်းၼႃႇၼေႃႈ။ မႄႈဝႃႈၼႆ ႁၵ်ႉၵႃႈႁိုဝ်ၼႆၵေႃႈ ၼင်ႇႁိုဝ်လႄႈလုၵ်ႈ ပေႃးတေလႆႈလီၼၼ်ႉၼႆၵေႃႈ မၼ်းၵေႃႈၸူမ်း မႆႈတိုၼ်းၸူမ်း ၵေႃႈတိုၼ်းသေလၢႆဢွၼ်ႇၼႃႇ ၶွင်ဝႃႈလုၵ်ႈၼေႃႈ လႆႈဢုမ်ႈမႃးပဵၼ် 9 လိူၼ် 10 လိူၼ်ၼႃႇ ၵေႃႈတႅပ်းတတ်းသိၼ်ၸႂ်ၵေႃႈပၼ်ၵႂႃႇ။ ၵေႃႈၼႆ ပေႃးၵွႆႈယူႇၵွႆႈယႂ်ႇ ၵွႆႈယူႇၵွႆႈယႂ်ႇမႃးယဝ်ႉၼႆ သမ်ႉႁၢႆႉၼႃႇဝႃႈၼႆ။ ၶဝ်တၢင်ႇၸိုဝ်ႈဝႃႈၸိူင်ႉႁိုဝ်ၼႆ တၢင်ႇၸိုဝ်ႈဝႃႈ ၵုမႃႇရၵတ်ႉသပ။ တၢင်ႇၸိုဝ်ႈၸိူင်ႉၼၼ်။ ၵေႃႈၼႆ ပေႃးပဵၼ်ၼၼ်မႃးၼႆ မၼ်းသမ်ႉႁၢႆႉၼႃႇဝႃႈ ၵုမႃႇရၵတ်ႉသပၼႆႉ ၵႂႃႇတေႃႇမၢၵ်ႇၼိမ်းတေႃႇသင်ၵေႃႈ ပေႉပိူၼ်ႈၼုတိၵ်းဝႃႈ။ ပေႃးပိူၼ်ႈပေႃးၸႂ် ပေႃးပိူၼ်ႈမႃးႁဵတ်းႁင်းမၼ်းထုၵ်ႇၼႆ မၼ်းပေႃႉပိူၼ်ႈႁႅမ်ပိူၼ်ႈဝႃႈ။ ပိူၼ်ႈပေႃးႁႆႈပေႃးႁွင်ႉ မီးၽႂ်ပေႉမၼ်းဝႃႈ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး ပေႃႈမႄႈပိူၼ်ႈ ဢၼ်လုၵ်ႈပိူၼ်ႈၼၼ်ႉ ပိူၼ်ႈၸႂ်လမ်မႃးလူး ႁဵတ်းသင်ၽႂ်ပေႃႉပၼ်လုၵ်ႈဢၼ်ၼႆႉ ၵုမႃႇရၵတ်ႉသပ ဢေႃႈ ဢၢႆႈပေႃႈ ဢၢႆႈမီးပေႃႈၼၼ်ႉႁႃႉ ဝႃႈ။ ၶဝ်လႆႈႁူႉငိူၼ်ႈမၼ်းၵႂႃႇဝႃႈၼႆ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းၼၼ်ႉ ၵဵပ်းမႃးလဵင်ႉၼႆၼႃႇ မၼ်းဢမ်ႇၸႂ်ႈပဵၼ်ပေႃႈမၼ်းတႄႉလူး။ ၵေႃႈၼႆ ၶဝ်ၵေႃႈ ပေႃးဝႃႈမၼ်းပေႃႉၶဝ်ၼႆၵေႃႈ လုၵ်ႈဢွၼ်ႇၸိူဝ်းၼၼ်ႉ ဝႃႈႁင်းမၼ်းဝႃႈ ဢၢႆႈမီးပေႃႈ ဢၢႆႈမီးပေႃႈၼႆတီႈဝႃႈ။ မၼ်းၵေႃႈ ၸႂ်လမ်ၼႃႇလႄႈ ၵႂႃႇထၢမ်ပေႃႈၶိုၼ်းဝႃႈ ထၢမ်ၶုၼ်ႁေႃၶမ်းၼၼ်ႉ ဢီႈသင်ဢူႈၼႆ ၶႃႈဢမ်ႇမီးပေႃႈၼႆႁႃႉ ၵဝ်ၼႆႉၼႃႇပဵၼ်ပေႃႈမႂ်းၼႆ မၼ်းသမ်ႉၸႂ်လမ်ၼႆ ပွၵ်ႈမႃးပေႃႉၶဝ်ၶိုၼ်းဝႃႈ။ ႁဵတ်းၸိူင်ႉၼႆ တီႈတႄႉၵေႃႈ ၶုၼ်ႁေႃၶမ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ မွၵ်ႇလွင်ႈတႄႉမၼ်းဝႃႈ ၸႂ်ႈတႄႉ ၵုမႃႇရၵတ်ႉသပၼႆႉ မႄႈမႂ်းၼႆႉ ပဵၼ်ၼၢႆးၶၢဝ်ၼႆဝႃႈ ပဵၼ်ၽိၵ်ႉၶုၼီႇ ၵူၺ်းၵႃႈ မၼ်းၵိူတ်ႇဢွၵ်ႇမႃးၵေႃႈ ၵဝ်ၵေႃႈဢဝ်မႃးယွၼ်းလဵင်ႉတႄႉ ပဵၼ်လုၵ်ႈမႂ်းၼႆႉ ပဵၼ်လုၵ်ႈၵဵပ်းၶဝ် ၵူၺ်းၵႃႈ ပဵၼ်လုၵ်ႈၵဵပ်းၵေႃႈ မႂ်းယႃႇပေၸႂ်လဵၵ်ႉၼႆဝႃႈ ၵဝ်ဝႆႉမိူၼ်လုၵ်ႈၵဝ်ၵေႃႉၼိုင်ႈၵူၺ်းၼင်ႇၵဝ်ႇ ယႃႇပေမီးလွင်ႈတၢင်းၸႂ်လဵၵ်ႉသင်ၼႆဝႃႈ။ ပေႃးပဵၼ်ၼၼ်မႃး ထိုင်ဢသၢၵ်ႈ 7 ၶူပ်ႇလိူဝ်လိူဝ်မႃးၵေႃႈ ယွၼ်းၶႂၢင်ႉပေႃႈမၼ်းဝႃႈ ပေႃးပဵၼ်ၼၼ်တႄႉၵေႃႈ ၶႃႈၵေႃႈဢမ်ႇၶႂ်ႈယူႇ ဝႃႈပဵၼ်ၵူၼ်းႁိူၼ်းၼႆႉ ၸဝ်ႈပေႃႈၼႆႉ ဢဝ်ၶႃႈပေၵႂႃႇဝူတ်ႇၼႂ်းသႃႇသၼႃႇလူး ၶႃႈၵေႃႈၶႂ်ႈပဵၼ်မိူၼ်ၼင်ႇမႄႈႁဝ်းဢႃႉ ဝႃႈၸိူင်ႉၼၼ်ဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် ဢဝ်ၵႂႃႇသူင်ႇပၼ် ၵေႃႈပဵၼ်သမၼ်ႇၼႆႉ တိုၵ်ႉႁဵၼ်းဢဝ်ပရိယတ်ႉယူႇ ႁဵၼ်းဢဝ်ပရိယတ်ႉတိ ၵွပ်ႈပိူဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ မိူဝ်ႈယင်းတိုၵ်ႉလဵၵ်ႉယူႇတႄႉၼႆႉ ပႆႇႁဵတ်းၵမ်ႇမထၢၼ်းတႄႉတႄႉၼႆႉၵေႃႈ တေလႆႈႁဵၼ်းဢဝ်ပရိယတ်ႉတိ တေလႆႈႁဵၼ်းဢဝ်ၶၼ်ႇထထုရ လွင်ႈပရိယၵသၢမ်ၵွင်ၼၼ်ႉ တေလႆႈႁဵၼ်းႁူႉဢဝ်။ ၵေႃႈၼႆ ပေႃးႁဵၼ်းၵႂႃႇ ၸၢင်ႈတိုဝ်းၵမ်ၵႂႃႇ တိၵ်းတိၵ်းယဝ်ႉၼႆၵေႃႈ လုၵ်ႈမၼ်းပဵၼ်ၸိူင်ႉမီးၸိူင်ႉၼႆၵေႃႈ မၼ်းၵေႃႈသိုပ်ႇၶၢဝ်ႇသေႇသေႇဝႃႈ ပေႃးပဵၼ်မႄႈၼႆႉ မိူဝ်ႈဢၼ်ပဵၼ်လွင်ႈတၢင်းၸိူင်ႉႁိုဝ်ၼႆၵေႃႈ မၼ်းၵေႃႈၸႂ်ဢမ်ႇလီလႄႈ ဢမ်ႇလႆႈႁဵတ်းၵၢၼ်တြႃးႁဵတ်းပွၵ်ႈ ၵုမ်ႇၵမ်မႆႈၸႂ်ယွၼ်ႉလုၵ်ႈမၼ်းၼၼ်ႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ထိုင်တီႈမၼ်းယႂ်ႇမႃးၵႃႈသုင်မႃးယဝ်ႉၼႆၵေႃႈ ဢမ်ႇပႆႇလႆႈတြႃးတိူဝ်ႉ ၵူၺ်းၵႃႈ ပိတၵတႄႉ ပိတၵသၢမ်ၵွင်ၼႆႉ လႆႈဢုမ်သူပ်းဢႃႉ။ ပေႃးထိုင်ၶိုၼ်ႈမႃးတီႈပဵၼ်မုၼ်ၸဝ်ႈယဝ်ႉၼႆၵေႃႈ ႁဵတ်းတြႃးၵေႃႈ ဢမ်ႇပႆႇလႆႈတြႃးတိူဝ်ႉ။ ၵမ်းၼႆႉ ၸင်ႇလႆႈမီးၶုၼ်သၢင် တီႈပဵၼ်ဢူၺ်းၵေႃႉၵၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႆႉ ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵတ်ႉသပ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆႉ ႁွင်ႉဝႃႈ ၽြႃးပဵၼ်ၸဝ်ႈသူႇတီႈသၢမ် တီႈပူၼ်ႉမႃး ၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ။ ၵေႃႈၼႆ ပေႃးဝႃႈပဵၼ်ၼၼ်မႃးၼႆႉ ၶဝ်ၵေႃႈမီးယူႇႁႃႈၸဝ်ႈ မီးယူႇၸဵတ်းၸဝ်ႈၸွမ်းၵၼ်။ ၶဝ်ပဵၼ်ၵူၼ်းၸိူၵ်ႈႁဵတ်းၵၢၼ်တြႃး သူင်ႁဵတ်းၵၢၼ်တြႃး။ ၵေႃႈၼႆ မုၼ်ၸဝ်ႈဢၼ်ၼမ်ၼမ်ၸိူဝ်းၼၼ်ႉ မုၼ်ၸဝ်ႈဢၼ်ႁဵတ်းၵၢၼ်တြႃးၼႆႉ သမ်ႉမီးၼမ်ၼႃႇ မီးၵိုၼ်းၼႃႇ တဵမ်ပိၵ်ႉၵႂႃႇသဵင်ႈသဵင်ႈၼႆလႄႈ ၶဝ်ဝႃႈလီယဝ်ႉ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ လွင်ႈဢၼ်ၶေႃႈသင်ႇၵႂၢမ်းသွၼ် တီႈဢၼ်မုၼ်ၸဝ်ႈႁႄႉႁပ်ႉတႃႉဝႆႉတႄႉ မၢင်မဵဝ်းၵေႃႈ ႁဝ်းဢမ်ႇလူဝ်ႇၸွမ်းဢဝ်ဢႃႈ။ ႁဝ်းၸွမ်းမႃးၼမ်ဢဝ် ႁဝ်းလူဝ်ႇယူႇမူၼ်ႈၵိၼ်ပျေႃႇဢဝ်ဢႃႈ ယူႇထၢင်ႇႁၢင်ႈၵိၼ်ဢီႈသင်ၵေႃႈ မိူဝ်ႈၽြႃးပဵၼ်ၸဝ်ႈယင်းတိုၵ်ႉယူႇၼႆႉ ဢၼ်လႂ်ၵေႃႈ ပိင်းၺႃႇ ပိင်းၺႃႇဝႆႉ ႁဝ်းႁဵတ်းသင်ၵေႃႈ ပေႃးဢမ်ႇလႆႈ။ ၵေႃႈၼႆ ၽြႃးပဵၼ်ၸဝ်ႈဢမ်ႇမီး ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းဢဝ်ဢႃႈ ႁဝ်းဢမ်ႇလူဝ်ႇၸွမ်းမူတ်း ၶေႃႈသင်ႇၵႂၢမ်းသွၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇယူႇယဝ်ႉၼႆ။ ၵေႃႈၼႆ ၶဝ်ၸဵတ်းၵေႃႉၼႆႉၵေႃႈ ၶိုတ်းယိၼ်း၊ ပေႃးၶိုတ်းယိၼ်းယဝ်ႉၵေႃႈ ဢမ်ႇသၢင်ႇထုၵ်ႇယဝ်ႉ ႁဝ်းမႃးယူႇၸွမ်းၵူၼ်းမဵဝ်းၼႆႉၼႆ။ ၵွပ်ႈပိူဝ်ႈႁဝ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈဢွၵ်ႇပူၼ်ႉလူး၊ ဢမ်ႇၸႂ်ႈဝႃႈၶႂ်ႈမႃးယူႇမူၼ်ႈယူႇပျေႃႇလူး၊ ဢမ်ႇၸႂ်ႈဝႃႈၶႂ်ႈမႃးႁဵတ်းၵႃႈၵႃႈဝႃႈၵႃႈပဵၼ် ဢမ်ႇၸႂ်ႈလူး ၼႆဝႃႈ။ ပေႃးပဵၼ်ၼၼ်ၼႆ ႁဝ်းဢမ်ႇလူဝ်ႇယူႇဝႃႈ ႁဝ်းမိူဝ်းဢွၼ်ၵၼ်ႁဵတ်းၵၢၼ်တြႃးၼႆဝႃႈ၊ ႁဝ်းၵေႃႈဢမ်ႇလႆႈႁဵတ်းတႄႉတႄႉဝႃႈ ႁဝ်းမႃးယူႇၼႂ်းမူႇၼႂ်းၸုမ်းၸိူင်ႉၼႆၼႆႉ ဢမ်ႇသၢင်ႇထုၵ်ႇဢႃႈ။ ၶဝ်ၵေႃႈဢွၼ်ၵၼ်မိူဝ်းလႄႈ ၸဵတ်းၵေႃႉ။ ပေႃးဢွၼ်ၵၼ်မိူဝ်းယဝ်ႉ ၼင်ႇႁိုဝ်လႄႈ မၼ်းပေႃးတေယမ်ယမ် ၼင်ႇပေႃးတေၶႅမ်ႉ ဢၼ်ဝႃႈၼၼ်ႉ ၶဝ်ၵေႃႈၸင်ႇတေမီးသဵတ်ႈၸႃႇ မီးဢထိထၢၼ်ႇၼိူဝ်ၵၼ်ဝႃႈ ပေႃးႁဝ်းႁဵတ်းၵၢၼ်တြႃးၼႆႉ ႁႂ်ႈမၼ်းလႆႈၼႂ်းၸၢတ်ႈၼႆႉၵမ်းလဵဝ်ဢႃႈ ဢမ်ႇလူဝ်ႇပႂ်ႉယဝ်ႉဝႃႈ။ ယူႇၵေႃႈၸွမ်းၵူၼ်းမဵဝ်းၼႆႉတႄႉ မၼ်းလႆႈဢႃႈ ၶဝ်ၼမ်မႃးၵေႃႈ ႁဝ်းဢမ်ႇလီယဝ်ႉဢႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းပူၼ်ႉဢႃႈ လီဢိမ်ႇလီဝိူဝ်ႇလီၸၢၼ်းၼႃႇၼႆ။ ပေႃးၼၼ်ၵေႃႈလီယဝ်ႉဢႃႈ ႁဝ်းမိူဝ်းႁႃတြႃးၼႆႉ ႁဝ်းမိူဝ်းၼႂ်းထိူၼ်ႇၵေႃႈ မၼ်းယင်းၸၢင်ႈမႃးထူပ်းၵူၼ်းယူႇဢႃႈ၊ ၼႂ်းထမ်ႈၵေႃႈ ၸၢင်ႈမႃးထူပ်းၵူၼ်းယူႇဢႃႈ။ ပေႃးပဵၼ်ၼၼ်ၼႆ ႁဝ်းၵႂႃႇႁႃတီႈဢၼ်ဢမ်ႇလူဝ်ႇထူပ်းၵူၼ်းထႅင်ႈဢႃႈ၊ ၵႂႃႇႁႃတီႈႁူၺ်ႈ တီႈလွႆ တီႈၸၼ်းသုင်ဝႆႉလႄႈ ႁဵတ်းၶူဝ်လႆၶိုၼ်ႈၵႂႃႇၼိူဝ်ႁူၺ်ႈၼိူဝ်လွႆၼၼ်ႉ တေလႆႈဝႃႈ မိူၼ်ထမ်ႈႁဝ်းၼႆႉၵေႃႈ ဢမ်ႇႁူႉၼေႃႈ။ ထမ်ႈမၼ်းတၢင်းၼႃႈၼၼ်ႉၼႃႇ ဢၼ်တီႈလွၵ်ႇမႆႉၵေးၼၼ်ႉၼႃႇ ပေႃးၽႂ်ၶႂ်ႈႁဵတ်းၵေႃႈႁဵတ်းလႄႈ ဢဝ်ၽၼ်းပႅတ်ႈလႄႈ တၢႆၵေႃႈႁိုင်တၢႆၼႂ်းၼၼ်ႉၼႃႇၼေႃႈ။ ၶဝ်ၵေႃႈတေႁဵတ်းၸိူင်ႉၼၼ်ၵႃႈ ႁဝ်းဝႃႈတႄႉ ၸဵတ်းၵေႃႉၶဝ်။ ပေႃးပဵၼ်ၼၼ်တႄႉ ၶၢဝ်းတၢင်းပေႃးႁဝ်းဢမ်ႇလႆႈတြႃးၼႆတႄႉၵေႃႈ ႁဝ်းၵေႃႈဢမ်ႇလူင်းဢႃႈ တီႈၼႆႈ ဢမ်ႇၸၢင်ႈလူင်းဢဝ်လူး ပေႃးလူင်းၵေႃႈ ပေႃးတူၵ်းၵေႃႈ လူဝ်ႇတၢႆၵၼ်ၼႃႇ။ ၶွင်ၶဝ်တတ်းပႅတ်ႈယဝ်ႉၼႃႇ တူၼ်ႈမႆႉတတ်းပႅတ်ႈယဝ်ႉၼႃႇ ၶူဝ်လႆဢၼ်တီႈၶဝ်ဢဝ်ၵၢႆႇၶိုၼ်ႈၵၢႆႇၼၼ်ႉ မိူဝ်ႈၶဝ်တေၵၢႆႇၼၼ်ႉ ၶဝ်ၵေႃႈသမ်ႉထၢမ်သၽေႃးၸႂ်ၵၼ်တင်းၵမ်းဝႃႈ ပေႃးၽႂ်ဢမ်ႇပေႉၸႂ် ပွၵ်ႈၶိုၼ်းလႄႈ ဝႃႈ။ ၵေႃႉလႂ်ၵေႃႈပေႉၸႂ်ယူႇဝႃႈ ၶိုၼ်ႈၵႂႃႇထိုင်တၢင်းၼိူဝ်။ သင်ဝႃႈၵေႃႉလႂ်ဢမ်ႇပေႉၸႂ်လူင်းၶိုၼ်းလႄႈၵေႃႈ ဢမ်ႇမီးၽႂ်ဝႃႈလူင်းၼႃႇ။ ပေႃးၼၼ်ၵေႃႈ ဢီးပႅတ်ႈလႄႈလႄႈ ၶူဝ်လႆၼၼ်ႉ ဢီးပႅတ်ႈလႄႈ။ ပေႃးဢီးပႅတ်ႈယဝ်ႉၵေႃႈ ဢွၼ်ၵၼ်ႁဵတ်းၵၢၼ်တြႃးဝႃႈၼၼ်။ မိူဝ်ႈပၢၼ်သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပ ၵေႃႈၼႆ ပေႃးဢွၼ်ၵၼ်ႁဵတ်းၵၢၼ်တြႃးယဝ်ႉ ၼင်ႈတြႃး ယၵ်ႉၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ ဝူၼ်ႉၸဵပ်းတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ တီႈႁဝ်းႁႃးၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ ၼင်ႈတင်းဝၼ်းတင်းၶိုၼ်းၸိူင်ႉၼၼ်ၼႃႇ ဢမ်ႇၶၢမ်ႇၵိၼ်ၼမ်ႉ ဢမ်ႇၸၢင်ႈၵႂႃႇၵိၼ်ၶဝ်ႈတီႈလႂ်ၼႃႇၼေႃႈ ဢမ်ႇၸၢင်ႈၵႂႃႇတုင်းသွမ်းတီႈလႂ်ၼေႃႈ ၼမ်ႉၵေႃႈဢမ်ႇၸၢင်ႈၵိၼ်တီႈလႂ်ဢေႃႈၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ထိုင်ၵၢင်ၶိုၼ်းမႃးဝၼ်းၼိုင်ႈၼၼ်ႉၼႆၵေႃႈ ၸဝ်ႈဢၼ်ပႃးထဝ်ႈလႄႈပိူၼ်ႈၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ႁဵတ်းတြႃးၵေႃႈ လႆႈပဵၼ်ရႁၢၼ်းတႃႇၵႂႃႇ။ ပေႃးလႆႈပဵၼ်ရႁၢၼ်းတႃႇၵေႃႈ လႆႈဢၽိၺ်ႇၺႃႇၼၼ်ႉလႄႈ ၵႂႃႇႁႃတုင်းသွမ်းမႃးယဝ်ႉၵေႃႈ ဢဝ်ၶဝ်ႈသွမ်းၼႆႉမႃးပၼ်ၽိူဝ်ႇၶဝ်ဢႃႈ။ ၶဝ်ၵေႃႈသမ်ႉဝႃႈ ဢၼ်ၼႆႉႁဝ်းဢမ်ႇလႆႈဝႃႈႁင်းၵၼ်ၼေႃႈ၊ ၸဝ်ႈႁဝ်းလႆႈၵေႃႈလီယဝ်ႉ ၸူမ်းၸွမ်းယဝ်ႉဢႃႈ၊ ၵူၺ်းၵႃႈ ဢၼ်ၼႆႉႁဝ်းဢမ်ႇလႆႈမီးၼိူဝ်ၵၼ်ဝႆႉ၊ ႁဝ်းဢမ်ႇလႆႈဝႃႈၵၼ်ၼေႃႈ ၼႆဝႃႈ၊ ၶႃႈႁဝ်းဢမ်ႇၵိၼ် ၼႆဝႃႈ။ ပေႃးပဵၼ်ၼၼ်ၵေႃႈ ၸဝ်ႈရႁၢၼ်းတႃႇၵေႃႈ ဝိၼ်ၵႂႃႇဢဝ် ပၢႆႈၵႂႃႇယဝ်ႉ။ ၵေႃႈၼႆ ၵိုတ်းၶဝ်ႁူၵ်းၸဝ်ႈ။ ၵေႃႈၼႆ ၸဝ်ႈထၢင်ႇပႃးၼိုင်ႈၼၼ်ႉၼႆႉ သမ်ႉၸၢင်ႈတိုဝ်းၵမ်တြႃး ပေႃးထိုင်မိူင်းလႅင်းမႃးၼႆႉ သမ်ႉပဵၼ်ဢၼႃႇၵၢမ်ႇ။ ၼႆၵေႃႈလႄႈ သမ်ႉလႆႈဢၽိၺ်ႇၺႃႇၼင်ႇၵဝ်ႇ။ ပေႃးလႆႈယဝ်ႉၼႆၵေႃႈ မၼ်းၵေႃႈၵႂႃႇႁႃတုင်းသွမ်း မၼ်းၵေႃႈၵႂႃႇဢဝ်ၶဝ်ႈ တီႈဢၼ်မၼ်းလႆႈတုင်းသွမ်းလိူဝ်မႃး ဢဝ်မႃးပၼ်ၶဝ်။ မၼ်းဢမ်ႇၸႂ်ႈမဵဝ်းမၼ်း၊ ၸဝ်ႈထဝ်ႈႁဝ်းယင်းဢမ်ႇဢဝ်၊ ၸဝ်ႈထဝ်ႈႁဝ်းသမ်ႉတေဢဝ်တီႈၸဝ်ႈႁဝ်း တေဢမ်ႇပဵၼ်လႆႈ။ ၶႃႈႁဝ်းဢမ်ႇၵိၼ်ၼႆဝႃႈ၊ တၢႆၵေႃႈပွႆႇမၼ်းတၢႆလူး။ ၸဝ်ႈၼႆႉၵေႃႈပၢႆႈပႅတ်ႈ။ ၵိုတ်းၶဝ်ၸဝ်ႈႁႃႈပႃး ၵမ်းၼႆႉ ၼင်ႈတြႃးတေႃႇထိုင်ႁွတ်ႈထိုင် 7 ဝၼ်း 7 ၶိုၼ်းယဝ်ႉ ဢဝ်ၶဝ်တၢႆတႄႉ၊ ၼမ်ႉၵေႃႈဢမ်ႇလႆႈၵိၼ် ၶဝ်ႈၵေႃႈဢမ်ႇလႆႈၵိၼ်ၼႃႇၼေႃႈ၊ တၢႆလူၺ်ႈလွင်ႈတြႃးၼၼ်ႉၼႃႇ။ ပေႃးၵူၼ်းတၢႆၵေႃႈ ပဵၼ်တေႇဝတႃႇၼၼ်ႉၼႃႇ။ ပေႃးပဵၼ်ၼၼ် ႁႃႈၸဝ်ႈၼၼ်ႉၼႆၵေႃႈ ပေႃးၶဝ်တၢႆၵႂႃႇယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈမိူင်းၽီသဵင်ႈသဵင်ႈ၊ ၵႂႃႇယူႇၼႂ်းမိူင်းၽီဝႆႉသဵင်ႈသဵင်ႈ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉၵေႃႈ ၶဝ်ၸင်ႇတေလူင်းမႃးၵိူတ်ႇၶိုၼ်းထိုင်ႁႃႈၸဝ်ႈ ၼႂ်းၵၢင်ၵႄႈ ၼႂ်းလဝၢင်ႇ သႃႇသၼႃႇၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈၵေႃးတမႁဝ်းလႄႈ ၵတ်ႉသပၼၼ်ႉၼႃႇ ၶဝ်ၵေႃႈလႆႈယူႇၼႂ်းမိူင်းၽီ။ ဝၢႆးသေသုတ်းဢသၢၵ်ႈမိူင်းၽီၶဝ်ယဝ်ႉၼႆၵေႃႈ ပွၵ်ႈၶိုၼ်းမႃး ၼႂ်းမိူင်းၶူင်းၵၢင်လႄႈ မႃးၺႃးၵၢပ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မိူၼ်ၼင်ႇပႁိယၵေႃႈပႃးၼိုင်ႈ၊ ယဝ်ႉၵေႃႈ ၸဝ်ႈၵုမႃႇရၵတ်ႉသပၼႆႉၵေႃႈ ပဵၼ်ပႃးၼိုင်ႈၼင်ႇၵဝ်ႇ။ ယဝ်ႉၵေႃႈ တင်းသၢမ်ၸဝ်ႈၼႆႉ ပဵၼ်ၶုၼ်ႁေႃၶမ်းသွင်ၸဝ်ႈ ပဵၼ်ဢမၢတ်ႈၼိုင်ႈၸဝ်ႈ။ တင်းသဵင်ႈၼႆႉ ၶဝ်မီးဝႃႈႁႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈႁႃတြႃး ႁဵတ်းတြႃးဢဝ်ၼႆတိၵ်းၼႆလႄႈ ၵမ်းၼႆႉ ၶုၼ်သၢင် ဢၼ်တီႈပဵၼ်ဢူၺ်းၵေႃႉမၼ်းၼႃႇ မၼ်းယူႇၼႂ်းၸၼ်ႉသုတ်ႉထဝႃႇသ ပဵၼ်ဢၼႃႇၵၢမ်ႇ။ ၶွင်ဝႃႈ မၼ်းပေႃးလႆႈတြႃးဝႆႉ ပဵၼ်ဢၼႃႇၵၢမ်ႇမၼ်းလူး။ မၼ်းၸင်ႇတေဝိၼ်မႃးၼႂ်းၵၢင်ႁၢဝ်ၼႆႉ မႃးမွၵ်ႇဢူၺ်းၵေႃႉမၼ်း ဢၼ်ၶဝ်လႆႈႁဵတ်းတြႃးမႃးၸွမ်းၵၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ ဢဝ်ၶေႃႈၵႃႇထႃႇ တင်းသဵင်ႈၼႆႉ မီးယူႇ 11 ၶေႃႈ ႁႂ်ႈမိူဝ်းထၢမ်ၽြႃးပဵၼ်ၸဝ်ႈ။ လွင်ႈတၢင်းၸိူဝ်ႉၸိူဝ်ႉၼႆႉ ဢဝ်မိူဝ်းထၢမ်ၽြႃးပဵၼ်ၸဝ်ႈ။ ၶွင်ဝႃႈ တႆးၵေႃႉၶႂ်ႈသွတ်ႇမၼ်းၼၼ်ႉၼႃႇၼေႃႈ၊ မၼ်းၵေႃႈဢမ်ႇပႆႇပဵၼ် ဢမ်ႇပႆႇလႆႈတြႃးတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇတေဢဝ်ၶေႃႈထၢမ်ၼၼ်ႉၼႃႇ မႃးထၢမ်ၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈၶႆႈၼႄယဝ်ႉၵေႃႈ မၼ်းၵေႃႈတိုၼ်းထွမ်ႇ တိုၼ်းဝူၼ်ႉ တိုၼ်းဝူၼ်ႉ တိုၼ်းထွမ်ႇ မၼ်းၵေႃႈဢဝ်မၼ်းတူၵ်းပဵၼ်ရႁၢၼ်းတႃႇၵမ်းလဵဝ်။ ၸဝ်ႈၵုမႃႇရၵတ်ႉသပၼႆႉ ႁေႃးတြႃးၵတ်ႉၶႅၼ်ႇၼႃႇဝႃႈ။ ၶွင်ဝႃႈ ပရိယတ်ႉၵေႃႈလႆႈတဵမ်ၼေႃႈ။ သမ်ႉႁဵတ်းပတိပတ်ႉၵေႃႈ သမ်ႉထိုင်ယွတ်ႈထိုင်ပၢႆၵေႃႈ ပဵၼ်ထမ်ႇမၵတိၵ တီႈဢၼ်ၽြႃးပဵၼ်ၸဝ်ႈႁဝ်း ယုၵ်ႉယွင်ႈတႄႉတႄႉၼၼ်ႉၼၼ်ႉၵေႃႈၼႆႉ ၸဝ်ႈၵုမႃႇရၵတ်ႉသပၼႆႉ ယွၼ်ႉပိူဝ်ႈၼၼ်လႄႈၼႆႉ ပေႃးဝၢႆးသေမၼ်းပဵၼ်ရႁၢၼ်းတႃႇယဝ်ႉၼႆႉၵေႃႈ မၼ်းၵေႃႈတေၵႆႉပွၵ်ႈမႃးသွတ်ႇမႄႈမၼ်းၵႂႃႇ။ မၼ်းၵေႃႈဝၢႆႇသၢႆပွၵ်ႈမႃး ဝႆႈသႃၽြႃးပဵၼ်ၸဝ်ႈလႄႈ ၼူပ်ႉၼွမ်းၵွမ်ႉဝႆႈထိုင်ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၵမ်းၼႆႉ ပေႃးမၼ်းႁၼ် ပေႃးမႄႈမၼ်းႁၼ်မႃး ပိူၼ်ႈၵေႃႈဝႃႈ မိူဝ်ႈလဵဝ် ၸဝ်ႈၵုမႃႇရၵတ်ႉသပၼႆႉ လႆႈတြႃးထူးတြႃးမျၢတ်ႈယဝ်ႉၼႆ ပိတၵသၢမ်ၵွင်ၵေႃႈ လႆႈဢုမ်သူပ်း လွင်ႈႁေႃးတြႃးၵေႃႈ ၵတ်ႉၶႅၼ်ႇၼႃႇ တူဝ်ထူပ်းၵေႃႈမီး ပိူၼ်ႈႁွင်ႉဝႃႈ သႃႇၵေႃႈတူၺ်း လႅတ်ႉၵေႃႈတူၺ်းၼၼ်ႉၼႃႇ၊ သႃႇတူၺ်း လႅတ်ႉတူၺ်းၼၼ်ႉၼေႃႈ၊ သႃႇၵေႃႈတူၺ်း ၵူဝ်ႇၵေႃႈတူၺ်းၼၼ်ႉၼႃႇ၊ မၼ်းလႆႈတင်းသွင်ဢၼ်ယဝ်ႉၼႆ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႆႉၵေႃႈ ပိူၼ်ႈလဝ်ႈလိုဝ်းၵၼ် မႄႈမၼ်းၼႆႉ ၸူမ်းၼႃႇဝႃႈ တေလႆႈႁၼ်လုၵ်ႈမၼ်းၼႃႇ ၶွင်ဝႃႈၽၢတ်ႇမႃးပဵၼ် 20 ပီပၢႆ လုမ်းလုမ်းဢႃႈၼႃႇ ဢမ်ႇလႆႈႁၼ်ၼႃႈလုၵ်ႈဢိၵ်ႇပွၵ်ႈၼေႃႈ။ ဢလူဝ်ႇ ၸႂ်ၸူမ်းၼႃႇဝႃႈ တေလႆႈႁၼ်လုၵ်ႈၼၼ်ႉ။ ပေႃးဝႃႈမၼ်းႁၼ်လုၵ်ႈမၼ်းမႃးယဝ်ႉၼႆ ပိူၼ်ႈဝႃႈၼၼ်ႉၼႆ ၸဝ်ႈၵုမႃႇရၵတ်ႉသပၼႆႉ ပေႃးဝႃႈမၼ်းလႆႈမုင်ႈႁၼ်လုၵ်ႈမၼ်းၼႆ ၼမ်ႉၼူမ်းမၼ်းပေႃးဢွၵ်ႇမႃးဝႃႈ ဢၼ်ယူႇၼႂ်းတဝ်ႈၼူမ်းမၼ်းၼႃႇ တၢင်းႁၵ်ႉလုၵ်ႈၼၼ်ႉ ၵေႃႈၸိုမ်းဝႆႉၵမ်းလဵဝ်ဝႃႈ။ ပေႃးမၼ်းမႃးယဝ်ႉၼႆၵေႃႈ မၼ်းၵေႃႈၼႅတ်ႈၵႂႃႇ ၵူပ်ႉၵွမ်ႈၼွမ်းဝႆႈ ဢဝ်ႁူဝ် ၵႂႃႇၼူပ်ႉလူင်းတီႈၽႃႇတိၼ် ၸဝ်ႈၵုမႃႇရၵတ်ႉသပ ဢဝ်မိုဝ်းၵႂႃႇလူပ်ႉ လူပ်ႉဝႃႈ လုၵ်ႈႁၵ်ႉ လုၵ်ႈဢိူၺ်း ပဵၼ်ႁိုဝ်ၽွင်ႈ မီးႁိုဝ်ၽွင်ႈ တင်ႈတႄႇမိူဝ်ႈလုၵ်ႈ မၼ်းၵေႃႈလဝ်ႈလၢတ်ႈၼႄ ဢၼ်လွင်ႈတၢင်းတီႈမၼ်းပဵၼ်မႃးၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ မႄႈၼႆႉၶႂ်ႈပႅတ်ႈလုၵ်ႈ ဢမ်ႇၸႂ်ႈၼႆ ၶွင်ဢၼ်တိုၵ်ႉပဵၼ်ပုထုဇၼ်ၼႃႇၼႃႇၼေႃႈ ပႆႇပွင်ႇၸႂ်တူၺ်းလူး။ ၵွပ်ႈပိူဝ်ႈ လွင်ႈတၢင်းႁၼ်မႄႈ ႁၼ်ဝႃႈလုၵ်ႈၼႆႉ ပေႃးၵႂႃႇယူႇၸွမ်းၶုၼ်ႁေႃၶမ်းၼႆႉ မၼ်းတေလီ တေၶႅမ်ႉ ယွၼ်ႉပိူဝ်ႈၼၼ်လႄႈ မႄႈၵေႃႈ ၵႃႈၵႃႈလႆႈပၼ်ၵႂႃႇၼၼ်ႉၼႃႇ။ လွင်ႈတၢင်းလုၵ်ႈပဵၼ်ၸိူင်ႉ မီးၸိူင်ႉၵေႃႈ မႄႈၼႆႉ သိုပ်ႇၶၢဝ်ႇသေႇသေႇယူႇၼႆဝႃႈ။ လုၵ်ႈႁဝ်းသမ်ႉပဵၼ်ႁိုဝ်လႃႇ ၽွင်းယၢမ်းမိူဝ်ႈလဵဝ်ၼႆဝႃႈ။ ၵေႃႈၼႆၵေႃႈ မၼ်းသမ်ႉဝူၼ်ႉ ၶွင်ပဵၼ်ရႁၢၼ်းတႃႇလူး တေဝႃႈၵမ်းလီၼႆ မၼ်းမႃႇၼ မၼ်းသမ်ႉတေယႂ်ႇ မႄႈၵဝ်ၼႆႉ။ ပေႃးၵဝ်တေလၢတ်ႈၵမ်းလီတေႃႇမၼ်းၼႆတႄႉၵေႃႈ မၼ်းၶၢမ်ႇတေၸူမ်း မၼ်းတေမီးမႃႇၼယႂ်ႇထႅင်ႈ ၵဝ်တေဝူၼ်ႉၸိူင်ႉဢေႇၼႆ မၼ်းၵေႃႈဝူၼ်ႉၼႆလႄႈ။ ၵူၼ်းထဝ်ႈဢိူၺ်း ၵူၼ်းထဝ်ႈၼႆဝႃႈ တၢင်းႁၵ်ႉဢၼ်ဝႃႈ တၢင်းႁၵ်ႉမိူဝ်းၼႆႉ တိုၼ်းမေႃယွမ်းၼေႃႈၼႆဝႃႈ။ ယဝ်ႉၵေႃႈ ဢဝ်ၶႃသၢႆႇပႅတ်ႈဝႃႈ။ ပေႃးပဵၼ်တၢၼ်ႇၼႆႉဝႃႈ တၢင်းႁၵ်ႉမိူဝ်းၼႆႉ တိုၼ်းယွမ်းဢီႈပွၵ်ႈၼေႃႈၼႆဝႃႈ။ မႄႈတႄႉဝႃႈၵမ်းလီၵမ်းငၢမ်း လုၵ်ႈၼႆႉဝႃႈၵမ်းတိူဝ်ႉတိူဝ်ႉသႂ်ႇၵမ်းလဵဝ်။ သမ်ႉဝႃႈၵူၼ်းထဝ်ႈဢႃႈ တၢင်းႁၵ်ႉတႄႉ ဢမ်ႇပေႃးမေႃယွမ်းဢီႈပွၵ်ႈၼေႃႈ။ ဝႃႈၸိူင်ႉၼၼ်ဝႃႈ မၼ်းၵေႃႈတုမ်ႉတိူဝ်ႉၸႂ်ၼႃႇဝႃႈ ဢလူဝ်း ၼႆဝႃႈ ၵဝ်ၵၢၼ်ႉမုင်ႈမွင်းမႃးပဵၼ် 20 ပီပၢႆၼႆႉ ထၢင်ႇဝႃႈတေဝႃႈၵမ်းလီၵမ်းမျၢတ်ႈ ၵဝ်ၵၢၼ်ႉတေပိုင်ႈဢိင် ၵွပ်ႈပိူဝ်ႈမၼ်းႁေႃးတြႃးၵတ်ႉၶႅၼ်ႇၼႃႇၼႆၼႆႉ ၵဝ်တေပိုင်ႈဢိင်တြႃးမၼ်းၼႆလႄႈ ၵဝ်ၵေႃႈတေလႆႈႁဵတ်းၸွမ်းတြႃး သမ်ႉမႃးလၢတ်ႈၵမ်းသႂ်ႇၵဝ်ၸိူင်ႉၼႆတႄႉ ပိူၼ်ႈတိုတ်းလႆႈၵေႃႈ ႁဝ်းတိုတ်းလႆႈၵႂႃႇ၊ ပိူၼ်ႈတတ်းႁဝ်းလႆႈၵေႃႈ ႁဝ်းတတ်းပိူၼ်ႈလႆႈၵႂႃႇ ၼႆဝႃႈ။ မိူဝ်ႈၵူႈပွၵ်ႈပႃးၼႆႉ ပေႃးမႃးႁဵတ်းၵၢၼ်တြႃးမိူဝ်ႈလႂ်ၼႆၵေႃႈ ၸႂ်မၼ်းၼိမ်ဝႃႈ၊ ၵူမ်ႈၵႂႃႇၵႂႃႇဝူၼ်ႉလွင်ႈလုၵ်ႈမၼ်း တိၵ်းတိၵ်း တေပဵၼ်ႁိုဝ်ၼေႃႈ။ မိူဝ်ႈလဵဝ် ဢသၢၵ်ႈလုၵ်ႈၵဝ်ၼႆႉ လႆႈၶၼ်ႈၼႆႉယဝ်ႉဝႃႈ တိုၵ်ႉႁပ်ႉတိုၵ်ႉႁဵၼ်းယူႇ။ ထိုင်တီႈမႃးပဵၼ်ၸဝ်ႈသၢင်ႇၼႆၵေႃႈ ယင်းဝူၼ်ႉယူႇ ဢေႃႈ ပဵၼ်ၸဝ်ႈသၢင်ႇဢွၼ်ႇၼႆႉ ပိူၼ်ႈတေပေႉၵိၼ်ႁိုဝ်ၼေႃႈ ဢမ်ႇပေႉၵိၼ်ႁိုဝ်ၼေႃႈ၊ ပဵၼ်တီႈၸဝ်ႈၸၢင်းၼႆႉ တေပဵၼ်ႁိုဝ်ၼေႃႈ ဢမ်ႇပဵၼ်ႁိုဝ်ၼေႃႈ ၵေႃႈဝူၼ်ႉဝူၺ်ႇၽၢၼ်ႇၸွမ်းလုၵ်ႈမၼ်းယူႇ။ ပေႃးဢမ်ႇၸၢင်ႈလပ်းၸၢင်ႈၼွၼ်း ပေႃးဢမ်ႇၸၢင်ႈႁဵတ်းၵၢၼ်တြႃးတႄႉတႄႉၼၼ်ႉၼႃႇ ၵွပ်ႈပိူဝ်ႈႁၵ်ႉလုၵ်ႈ ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇၼႆလႄႈ မၼ်းၵေႃႈၸင်ႇလႆႈတႅပ်းတတ်းသိၼ်ၸႂ်ဝႃႈ ပိူၼ်ႈတိုတ်းၵေႃႈႁဝ်းတိုတ်းလႆႈ ပိူၼ်ႈတတ်းၵေႃႈႁဝ်းတတ်းလႆႈ။ ၵဝ်တၢင်ႇၵၢၼ်ႉတီႈပိုင်ႈဢိင်မၼ်းၼႆႉ မၼ်းသမ်ႉမႃးလၢတ်ႈၵမ်းၼႆႉ သမ်ႉၵွႆဢမ်ႇဝိၼ်ၼႃႈတူၺ်းၵဝ် သမ်ႉဢမ်ႇလၢတ်ႈၵမ်းလီတေႃႇၵဝ်ထႅင်ႈၼႆႉ မၼ်းၵေႃႈ သၢႆႇမၼ်းပႅတ်ႈလႄႈ သၢႆႇၶႃမၼ်းပႅတ်ႈလႄႈ ၵေႃႈပႆၵႂႃႇၸိူင်ႉၼၼ် တိုၼ်းႁၼ်ပွၵ်ႈမႃးတူၺ်းတၢင်းလင်ဢႃႈ။ မႄႈမၼ်းၼႆႉ ၼမ်ႉႁူၼမ်ႉတႃ ၶီႈမုၵ်ႈၼႆႉ လႆယွႆႉမႃးတႄႉ ဢမ်ႇၸၢင်ႈလၢတ်ႈမၼ်းဢႃႈဝႃႈ။ တိုၼ်းသဵင်ၵေႃႈ တေၶႂ်ႈဢွၵ်ႇဢႃႈၵႃႈၼေႃႈ သိုတ်းသိုတ်းသတ်းသတ်း ဢဝ်ၵႂႃႇ မိူၼ်ႁဝ်းပဵၼ်ဝတ်းမိူဝ်ႈလဵဝ်ၼႆႉၼႃႇ။ မၼ်းၵေႃႈ တိုၼ်းဝၢႆႇတူၺ်းၵမ်းလဵဝ်ဢႃႈ။ ၶွင်ပဵၼ်ရႁၢၼ်းတႃႇႁဝ်းၼႆႉၼေႃႈ မၼ်းမီးၸႂ်ဢုပတၢၼ်ႇၼေႃႈလူး မၼ်းမီးၸႂ်ၼိူဝ် ၶႂ်ႈႁႂ်ႈမႄႈလႆႈတြႃးၵူၺ်း ၼင်ႇၵဝ်ႇတီႈတႄႉ မၼ်းၵေႃႈ မၼ်းၸႂ်ႈဝႃႈ ဢမ်ႇႁူႉၵုမ်ႇၵျေးၸူးမႄႈ ဢမ်ႇၸႂ်ႈ။ ၵွပ်ႈပိူဝ်ႈႁူႉၵုမ်ႇၵျေးၸူးမႄႈၼႆ ၸင်ႇလႆႈလၢတ်ႈၵမ်းတိူဝ်ႉတိူဝ်ႉသႂ်ႇၵမ်းလဵဝ်။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၸင်ႇလႆႈၶတ်းၸႂ်ႁဵတ်းၵၢၼ်တြႃးၵေႃႈ ဢမ်ႇဝူၼ်ႉဢႃႈ လွင်ႈလုၵ်ႈမၼ်းၼၼ်ႉ လွင်ႈတၢင်းဢၼ်မႃးႁႄႉႁပ်ႉတပ်ႉမၼ်းၼႆႉ ၵွပ်ႈပိူဝ်ႈလွင်ႈလုၵ်ႈၼႆႉ ပေႃးမႃးဝူၼ်ႉတြႃးမိူဝ်ႈလႂ်ၵေႃႈ ၶုၵ်းၸႂ်လႆႈလုၵ်ႈ ၶုၵ်း ၶုၵ်းၸႂ်လႆႈလုၵ်ႈ တိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇယဝ်ႉ ဢမ်ႇသုတ်းဢမ်ႇသဵင်ႈ ပွၵ်ႈႁဵတ်းသင်ၵေႃႈ ဢမ်ႇထိုင်တီႈထိုင်တၢင်း ႁဵတ်းပွၵ်ႈၼၼ်ႉၼႃႇ တေပဵၼ်ၸိူင်ႉၼၼ်။ ပေႃးဝၼ်းၼၼ်ႉမႃးၵေႃႈ ၶတ်းၸႂ်ၵၢၼ်တြႃး ဢမ်ႇႁိုင်ၼၢၼ်းမႃး တူၵ်းပဵၼ်ရႁၢၼ်းတႃႇၵႂႃႇတႄႉ။ ပေႃးတူၵ်းပဵၼ်ရႁၢၼ်းတႃႇၼႆ ၸင်ႇလႆႈႁူႉဝႃႈ ဢေႃႈ တီႈတႄႉၼႆႉ ၸႂ်ရႁၢၼ်းတႃႇၼႆႉ မၼ်းဢမ်ႇမီးလုၵ်ႈ ဢမ်ႇမီးမႄႈ ဢမ်ႇမီးၽူဝ် ဢမ်ႇမီးမေး ဢမ်ႇမီးပီႈမီးၼွင်ႉလူး မၼ်းၵတ်းယဵၼ်ပေႃးတၢၼ်ႇၼႆႉ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်တႄႉလူးၼႆ ၼႆဝႃႈ။ မၼ်းၵေႃႈဢဝ်တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးထိုင်ဝၼ်းမႃး ပဵၼ်ႁိုဝ်လႃႇ မႄႈၶဝ်ၼႆႉၼႃႇ ဢမ်ႇၶႂ်ႈႁၼ်လုၵ်ႈဢႃႈ ဢမ်ႇၸႂ်တိတ်းလုၵ်ႈဢႃႈ မိူဝ်ႈလဵဝ်လုၵ်ႈမေးၶဝ်ၵေႃႈ တေၶႂ်ႈၵိူဝ်ႉမၼ်းၼႆႉ ဢဵတ်းၵႃႈၵူၼ်းဢိမ်ႁွမ်ၼၼ်ႉၵေႃႈ ဢူဝ်း ၵဝ်လုၵ်ႈၵဝ်ၵေႃႈ မၼ်းဢမ်ႇမီးယဝ်ႉဢႃႈ ၵဝ်ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢမ်ႇမီးၸႂ်ဢုပတၢၼ်ႇသင်ယဝ်ႉ ဢမ်ႇမီးၸႂ်ၸပ်းၸႂ်ပႅၼ်ႇသင်ယဝ်ႉ မိူဝ်ႈလဵဝ်တႄႉ ၵဝ်ပူၼ်ႉမူတ်းမူတ်းယဝ်ႉ ၵဝ်ဢမ်ႇမီးလွင်ႈတၢင်းဢုပတၢၼ်ႇ ဢမ်ႇမီးၸႂ် ဢမ်ႇမီးတၼ်ႇႁႃႇ ၵိလေႇသႃႇၼၼ်ႉၼႃႇ ဢဝ်ဝႃႈ မၼ်းပဵၼ်ၵႂၢမ်းရႁၢၼ်းတႃႇၼၼ်ႉ။ ဢၼ်ၼႆႉၶႃႈ ၼၢႆးၼႆႉ သမ်ႉမႃးလၢတ်ႈၵႂၢမ်းရႁၢၼ်းတႃႇၼႆႉ ဢမ်ႇၸႂ်ႈဢေႃႈ ၵမ်းမၼ်းၽိတ်းဢၼ်ၼႆႉၼႆ ဢွၼ်ၵၼ်ၵႂႃႇႁႃ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈမႃးတူၺ်း ဢေႃႈ ၶဝ်ၼႆႉ ၸႂ်ႈယဝ်ႉဢႃႈ ဢႃႇသဝမၼ်းသုတ်းသဵင်ႈယဝ်ႉၼႆၼႃႇ။ ၵေႃႉပဵၼ်လုၵ်ႈၵေႃႈ ဢႃႇသဝသုတ်းသဵင်ႈယဝ်ႉဢႃႈၼႆဝႃႈ။ ပေႃးဝႃႈ ၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၵေႃႈၸူၼ်းၵၼ်ဢုပ်ႇဢူဝ်းၵၼ် ဢေႃႈ ၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇယႂ်ႇတႄႉၼေႃႈ။ တေႃႈၼင်ႇမိူဝ်ႈမၼ်းမႃး တွင်ႉမၼ်းယူႇၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁႂ်ႈသိုၵ်းႁႂ်ႈထၢၵ်ႈ ႁွင်ႉဢဝ်ၵူၼ်းမႃးထတ်းသၢင်တေႃႇ ထိုင်ပေႃးသိုပ်ႇယူႇၵႂႃႇလႆႈ။ ထိုင်တီႈၵိူတ်ႇဢွၵ်ႇမႃးယဝ်ႉၼႆ လုၵ်ႈမၼ်းၵေႃႈ သမ်ႉၶိုၼ်းပဵၼ်ၸဝ်ႈသၢင်ႇလႄႈ ပဵၼ်ရႁၢၼ်း။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈႁဝ်း သမ်ႉၶျွတ်ႈလႄႈ ဢဝ်မၼ်းတူၵ်းပဵၼ်ရႁၢၼ်းတႃႇၵႂႃႇ။ ထိုင်မႄႈၼၼ်ႉၵေႃႈ သမ်ႉပဵၼ်ရႁၢၼ်းတႃႇၵႂႃႇၼႆ ၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉ မီးၼိူဝ်ၶဝ်တႄႉတႄႉၼေႃႈ ႁၵ်ႉၼိူဝ်ၶဝ်တႄႉတႄႉၼေႃႈ။ ၽြႃးပဵၼ်ၸဝ်ႈၵေႃႈ ၶိုတ်းယိၼ်းၼင်ႇၵၼ်ၼႆ သူလၢတ်ႈသင်ၵၼ်ၼႆႉ ႁဝ်းလၢတ်ႈလွင်ႈတႄႉ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းၼႆဝႃႇ။ ၸၢတ်ႈမိူဝ်ႈပူၼ်ႉမႃးၵေႃႈ ၶဝ်လႆႈပိုင်ႈဢိင်လိူဝ်သေၵဝ်ၵေႃႈ ၶဝ်ၵေႃႈပေႃးပူၼ်ႉၼႆဝႃႇ။ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းဝႃႇ၊ မၼ်းဢမ်ႇလီဢၢမ်းဝႃႇ၊ ၸၢတ်ႈပူၼ်ႉမႃးၵေႃႈ ၵဝ်လႆႈၸွႆႈၶဝ်ဝႆႉၼင်ႇၵဝ်ႇဝႃႇၼႆ။ ၸၢတ်ႈလႂ်ၶႃႈ ၽြႃးပဵၼ်ၸဝ်ႈႁဝ်းၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးလွင်ႈတၢင်းသုတ်ႉတၼ်ႇ တီႈၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ်တိုင်ၶမ်းၼၼ်ႉ ၼႂ်းမိူင်းပႃႇရႃႇၼသီႇ မီးၶုၼ်ႁေႃၶမ်းပျႃႇမတၢတ်ႈ သမ်ႉၸိူၵ်ႈလမ်းပႃႇလမ်းထိူၼ်ႇၼႃႇဝႃႇ၊ ၸိူၵ်ႈၵႂႃႇႁႃၵၢင်ႁႃၽၢၼ်းၼႃႇဝႃႇ။ ဢွၼ်ဢဝ်ၶႃႈဝၢၼ်ႈၵူၼ်းမိူင်းၼႆႉလႄႈ ဢႅဝ်ႇႁႃထိူၼ်ႇ ဢႅဝ်ႇထိူၼ်ႇၼိုင်ႈယဝ်ႉ ၸပ်းထိူၼ်ႇၼိုင်ႈ၊ ပႃႇၼိုင်ႈယဝ်ႉ ၸပ်းပႃႇၼိုင်ႈဝႃႇ။ ဢွၼ်ၵၼ်ၵႂႃႇတိုၵ်းတေႃး ၵႂႃႇယိင်းၽၢၼ်း ယိင်းၵႂႃႇယိင်းၽၢၼ်းၵၼ်တိၵ်းတိၵ်းဝႃႇ။ ၵူၼ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ပေႃးဢမ်ႇႁဵတ်း ဢမ်ႇပဵၼ်ႁဵတ်းသူၼ်ႁဵတ်းႁႆႈႁဵတ်းၼႃး မၼ်းဢမ်ႇသၢင်ႇထုၵ်ႇဢဝ်ဝႃႈ။ ၶုၼ်မိူင်းႁဝ်းၼႆႉ ဢွၼ်ႁဝ်းၵႂႃႇၶဝ်ႈထိူၼ်ႇၶဝ်ႈပႃႇၼႆႉ ၶဝ်ႈႁဝ်းၵေႃႈဢမ်ႇလႆႈပုၵ်ႇဢဝ်ဝႃႈ ပီၼႆႉ။ သူၼ်ႁဝ်းၵေႃႈဢမ်ႇလႆႈႁဵတ်းဢဝ်။ ပေႃးတေပဵၼ်ၸိူင်ႉၼႆတိၵ်းတိၵ်းတႄႉၼႆ ႁဝ်းတေဢိုပ်းၵၼ်မူတ်းဢဝ်ၼႆ။ ပေႃးပဵၼ်ၼၼ်ၼႆ ပေႃးသၢင်ႇထုၵ်ႇတႄႉ ႁဝ်းႁဵတ်းသူၼ်ဝႆႉၵႂၢင်ႈၵႂၢင်ႈ လွမ်ႉႁူဝ်ႉဝႆႉလီလီဝႃႈ။ ႁဝ်းလိုပ်ႈဢဝ်ၵႂၢင်ဢဝ်ၽၢၼ်းၼႆႉ မႃးယူႇတီႈသူၼ်သိူဝ်းၼႆႉ သဵင်ႈသဵင်ႈၼႆဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၶုၼ်ႁေႃၶမ်းၼႆႉ ပေႃးမၼ်းၶႂ်ႈယိင်းၼႆၵေႃႈ မၼ်းၶႂ်ႈဢဝ်တူဝ်ထိူၼ်ႇၵေႃႈ မၼ်းတေၶဝ်ႈတီႈသူၼ်သိူဝ်းၼႆႉယိင်း ႁဝ်းၵေႃႈတေဢမ်ႇပေႃးလႆႈယၢပ်ႇဢဝ်ဢႃႈ။ ၶဝ်ၵေႃႈၽွမ်ႉၵၼ်ၸိူင်ႉၼၼ်ၼႆလႄႈ ဝႅတ်ႈဢဝ်ၵႂၢင်ၽၢၼ်းၸိူဝ်းၼၼ်ႉ မႃးယူႇတီႈသူၼ်သိူဝ်း ၵေႃႈလွမ်ႉဝႆႉ သမ်ႉမီးၵႂၢင်ၶမ်းယူႇသွင်တူဝ်ဝႃႈ။ ၵႂၢင်ၶမ်းၼေႃႇလွင်းၸဝ်ႈႁဝ်းလႄႈ ၵႂၢင်ၶမ်းတင်းတူဝ်ၼၼ်ႉ ပဵၼ်တေႇဝတၢတ်ႈဝႃႈ။ ၶဝ်သမ်ႉမီးလုၵ်ႈၼွင်ႉယူႇ 500 မိူၼ်ၵၼ်ဝႃႈ။ ၵူၺ်းၵႃႈ ၵႂၢင်ၶမ်းၼႆႉ ၵွပ်ႈပိူဝ်ႈလုၵ်ႈၼွင်ႉမၼ်း တိတ်းၸပ်းၵပ်းတီႈၼၼ်ႈယဝ်ႉၼႆလႄႈ ၵႂၢင်ၶမ်းၼေႃႇလွင်းၸဝ်ႈႁဝ်းတႄႉ သင်ဝႃႈမၼ်းဢွၵ်ႇၵေႃႈလႆႈၼင်ႇၵဝ်ႇ။ ၵူၺ်းၵႃႈ မၼ်းဝႃႈ မၼ်းဢမ်ႇသၢင်ႇထုၵ်ႇ ပေႃးၵေႃႈဢမ်ႇယူႇႁဵတ်းၵေႃႉၶဝ်တႄႉၵေႃႈ ၶဝ်တေတၢႆမူတ်းယဝ်ႉၼႆ။ မၼ်းၵေႃႈဢမ်ႇၶၢမ်ႇပၢႆႈၵႂႃႇတၢင်းလႂ်လႄႈ ယူႇၸွမ်းၶဝ်ၵေႃႈ ဢဝ်ပိူၼ်ႈလွမ်ႉဝႆႉ ၵႂၢင်ၼၼ်ႉ ၵႂၢင်ၶမ်းသွင်တူဝ် သမ်ႉမီးယူႇ လုၵ်ႈၼွင်ႉၶဝ် 500 ဢႃႈ တင်းသဵင်ႈၼႆႉ မီးယူႇ 1002 တူဝ်။ ၵေႃႈၼႆၵေႃႈ ဢဝ်ၸိူင်ႉၼႆ ႁဝ်းတူၵ်းလူင်းၵၼ်ဝႃႈ ဝၼ်းၼိုင်ႈ ဝၼ်းၼိုင်ႈၼႆႉ ႁဝ်းဢဝ်ၵၢင်ႁဝ်းၼႆႉ ၵႂႃႇပၼ်ၶဝ်၊ တိုင်ႁဝ်းၼႆႉ ၵႂႃႇပၼ်ၶုၼ်ႁေႃၶမ်းၼိုင်ႈတူဝ်။ ပေႃးဝႃႈထိုင်ၶိင်ႇၶႃႈၶၢဝ်းယၢမ်း ၶုၼ်ႁေႃၶမ်းမႃးၵေႃႈ ဢွၵ်ႇၵႂႃႇ ပျႃးပၼ်မၼ်းၼိုင်ႈတူဝ်လႄႈ ႁႂ်ႈမၼ်းယိင်းတၢႆ ႁႂ်ႈမၼ်းလႆႈၵိၼ်ၼႆဝႃႈ။ ၶဝ်မီးၵတိသဵတ်ႈၸႃႇၼိူဝ်ၵၼ် ပေႃးဢမ်ႇၸႂ်ႈၼႆတႄႉ ၵမ်းယိင်းၸပ်းတူဝ်ၼိုင်ႈ တူဝ်ၼိုင်ႈတၢႆ ယိင်းၸပ်းတူဝ်ၼိုင်ႈၼႆႉ ႁဝ်းတေတုၵ်ႉၶၼႆႉ ႁဝ်းတေတၢႆၼမ်ဢိူဝ်ႈၼႆဝႃႈ။ ပေႃးပဵၼ်ၼၼ်ၼႆ ႁဝ်းတေတၢႆဝၼ်းလႂ်ၼိုင်ႈတူဝ်ၵူၺ်းၼႆဝႃႈ။ ၵေႃႈၼႆ ၶုၼ်ႁေႃၶမ်းၵေႃႈ ႁၼ်တိုင်ၶမ်းဢၼ်ႁၢင်ႈလီလိူဝ်ပိူၼ်ႈၼႆႉ သမ်ႉသင်ႇၶဝ်ဝႆႉဝႃႈ ပေႃးဢၼ်တိုင်ၶမ်း ဢၼ်ၶုၼ်ၶမ်းၼၼ်ႉ ယႃႇပေႁႅမ်မၼ်း ဢဝ်ဝႆႉ ယႃႇပေၶႃႈ ယႃႇပေႁႅမ်ဝႃႈ။ ဝႃႈၸိူင်ႉၼႆၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၶဝ်ၵေႃႈပၼ်ၵၼ်ၼႃႇ ၼိုင်ႈဝၼ်းၼိုင်ႈတူဝ် ၵမ်းၵေႃႈ ၽၢႆႇတေႇဝတၢတ်ႈတူဝ်ၼိုင်ႈ ယဝ်ႉၵေႃႈ ၽၢႆႇတိုင်ၶမ်းၶွင်ၼေႃႇလွင်းႁဝ်းတူဝ်ၼိုင်ႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉၵၼ်ၵႂႃႇတိၵ်းတိၵ်း။ ၵေႃႈၼႆ မီးထႅင်ႈဝၼ်းၼိုင်ႈမႃးၼႆ ၸင်ႇတေမီးတိုင်မႄႈတူဝ်ၼိုင်ႈ သမ်ႉပႃးတွင်ႉဝႆႉ မၼ်းၵေႃႈၸမ်တေၵိူတ်ႇဢႃႈ။ ပဵၼ်ႁိုဝ်ၵေႃႈယဝ်ႉ ၶႃႈမီးတွင်ႉဝႆႉၼႆ လုၵ်ႈယင်းတိုၵ်ႉယူႇၼႂ်းတွင်ႉၶႃႈၼႆလႄႈ ၸိူင်ႉႁိုဝ်ၵေႃႈ ႁႂ်ႈလုၵ်ႈၶႃႈဢွၵ်ႇမႃးတႄႉ ၶႃႈတေၶၢမ်ႇတၢႆယူႇဝႃႈ။ မိူဝ်ႈလဵဝ်ၼႆႉ ၶႃႈတိုၵ်ႉမီးတွင်ႉဝႆႉၼႆလႄႈ ယႃႇပေဢဝ်ၶႃႈၵႂႃႇတိူဝ်း ဢဝ်တၢင်ႇတူဝ်မိူဝ်းလႄႈၼႆဝႃႈ။ မၼ်းသမ်ႉၵႂႃႇၸုမ်း ယူႇတီႈၸုမ်းလႂ်လႃႇ ယူႇတီႈၸုမ်းတေႇဝတၢတ်ႈဝႃႈ ၵႂႃႇယွၼ်းၶႂၢင်ႉၼႂ်းတေႇဝတၢတ်ႈ။ တေႇဝတၢတ်ႈဝႃႈ ဢမ်ႇလႆႈၼႆဝႃႈ ဢမ်ႇလႆႈၼႆဝႃႈ။ မၼ်းတူၵ်းတႃႇဝုၼ်ႇမိူဝ်း မိူဝ်းလူင်မိူဝ်းၼႆဝႃႈ ဢမ်ႇလႆႈ ဢမ်ႇပၼ်ၶႂၢင်ႉၼႆဝႃႈ။ မၼ်းတိုၼ်းဝႃႈသိုဝ်ႈသိုဝ်ႈၸိူင်ႉၼၼ်ၼႃႇ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ဝႃႈ။ ပဵၼ်ဢၼ်ႁွင်ႉဢၼ်ႁႆႈၼႆ ၵႂႃႇႁႃတိုင်ၶမ်းၼေႃႇလွင်းၸဝ်ႈႁဝ်း ၵႂႃႇယွၼ်းတၢင်းၸွႆႈလိူဝ်တီႈၼေႃႇလွင်းၸဝ်ႈႁဝ်း။ ၼေႃႇလွင်းၸဝ်ႈႁဝ်းၵေႃႈဝႃႈ ဢမ်ႇပဵၼ်သင် မႄႈတိုင်ဢိူၺ်း ၵဝ်တေႁၢင်ႈႁႅၼ်းၵူၺ်းၼႃႇ မိူဝ်းယူႇၵတ်းၵတ်းယဵၼ်ယဵၼ် ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆတႄႉၵေႃႈ ၵဝ်တေႁၢင်ႈႁႅၼ်းၵူၺ်းၼႆ မိူဝ်းဢမ်ႇလူဝ်ႇႁွၼ်ႉလူဝ်ႇမႆႈသင်လႃႈ မႃးယူႇၸွမ်းႁဝ်းတီႈၼႆႈလႄႈ။ ပေႃးပဵၼ်ၼၼ်ၵေႃႈ ပေႃးထိုင်ၼႂ်ၸဝ်ႉမႃးၼႆၵေႃႈ ၼေႃႇလွင်းၸဝ်ႈႁဝ်းၼႆႉ တၢမ်တူဝ်မၼ်းၵမ်းလဵဝ်ဝႃႈ မၼ်းဢမ်ႇၵႂႃႇၸႂ်ႉၽႂ် တၢမ်တူဝ်မၼ်းဢွၵ်ႇၵႂႃႇ ႁႂ်ႈၶုၼ်ႁေႃၶမ်းၼၼ်ႉယိင်းဢႃႈ။ ၵေႃႈၼႆ ပေႃးၶုၼ်ႁေႃၶမ်းမႃးႁၼ်သႂ်ႇယဝ်ႉၼႆၵေႃႈ ႁဵတ်းသင်လႃႇ ထိုင်မိူဝ်းဢမ်ႇႁၵ်ႉတူဝ်ၵူဝ်တၢႆႁႃႉၼႆဝႃႈ။ ၵဝ်ပေႃးပၼ်ဢသၢၵ်ႈမိူဝ်းလွတ်ႈယဝ်ႉ မိူဝ်းဢမ်ႇမႃးပျႃးႁဵတ်းသင်လႃႇ။ ထိုင်ၼေႃႇလွင်းၸဝ်ႈၼႆႉ သမ်ႉမေႃလၢတ်ႈၵႂၢမ်းၵူၼ်းဝႃႈ ဢၼ်ၵဝ်မႃးတႄႉၵေႃႈ ၵွပ်ႈပိူဝ်ႈၵဝ်ဢီးလူလိူဝ်သေထိုင် ဢၼ်မီးတွင်ႉၸပ်းတွင်ႉဝႆႉၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ၵဝ်မႃးတၢင်တူဝ်ၼႆဝႃႈ။ ၶႂ်ႈႁႅမ်ၵေႃႈႁႅမ်ၵဝ်လႄႈ ၶႂ်ႈၵိၼ်ၵေႃႈၵိၼ်ၵဝ်လႄႈ ၵဝ်တေတၢႆတၢင်ဝႆႉၼႆဝႃႈ။ ၵေႃႈၼႆၼေႃႈ ၵေႃႈၼႆ ၶုၼ်ႁေႃၶမ်းၸင်ႇတေဝူၼ်ႉၼေႃႈ ဢေႃႈ တိုင်ၶမ်းၼႆႉ မေႃလၢတ်ႈၵႂၢမ်းၵူၼ်းၼႆၵိူတ်ႇ။ ပေႃးပဵၼ်ၼၼ်ၵေႃႈ မႃးလႄႈ မႃးလႄႈ ၵဝ်ဢမ်ႇႁႅမ်ဢႃႈ။ ၵေႃႈၸင်ႇလီလုမ်းလႃးဝႆႉ။ ပေႃးဝႃႈၸဝ်ႈႁဝ်းဢမ်ႇႁႅမ်ၼႆတႄႉၵေႃႈ ၸႃႉဢၼ်ပဵၼ်တိုင်တင်းသဵင်ႈၼႆႉ ၸဝ်ႈႁဝ်းၵေႃႈဢမ်ႇလူဝ်ႇႁႅမ်ဝႃႈ။ သင်ဝႃႈၸဝ်ႈႁဝ်းတေႁႅမ်ၼႆၵေႃႈ ႁႅမ်ၶႃႈဢွၼ်တၢင်းၼႆ။ ပေႃးၸဝ်ႈၶဝ်ဢမ်ႇႁႅမ်ၶႃႈၼႆၵေႃႈ ဢၼ်တိုင်ဢၼ် ၸႃႉဢၼ်ႁဝ်းႁႃယူႇတီႈၼႂ်းသူၼ်ၸိူဝ်းၼႆႉၼႆႉ ယႃႇပေႁႅမ်ႁႂ်ႈတူဝ်ဝႃႈ။ ပေႃးၸဝ်ႈႁဝ်းႁဵတ်းၸိူင်ႉၼႆလႆႈၵွၼ်ႇဝႃႈ ႁဝ်းၵေႃႈၸင်ႇတေယွမ်းၼႆ။ မၼ်းၵေႃႈယွမ်းမူတ်းၼင်ႇၵဝ်ႇ။ ဢမ်ႇႁႅမ်ၵေႃႈဢမ်ႇႁႅမ်ၼႃႇၼႆဝႃႈ ၵဝ်ဢမ်ႇႁႅမ်ႁႂ်ႈတူဝ်ၵမ်းၼႆႉၼႆဝႃႈ။ ၵမ်းၼႆႉၵေႃႈ ၼေႃႇလွင်းၸဝ်ႈႁဝ်းၼၼ်ႉ ၸင်ႇလီႁေႃးတြႃးပၼ်ၶုၼ်ႁေႃၶမ်း ႁႂ်ႈမၼ်းယူႇၼႂ်းသိၼ်ၼႂ်းထမ်း ယႃႇပေၵႂႃႇၼိတ်ႉၸၢၵ်ႈပိူၼ်ႈ ယႃႇပေပေႉၵိၼ်ပိူၼ်ႈ။ ၼႂ်းၶေႃႈတြႃးၶွင်ၶုၼ်ၼႆႉ မၼ်းမီးယူႇ 10 ပိူင်ၼႃႇ။ မၼ်းၵေႃႈထွမ်ႇဢဝ်ၼမ်ႉထမ်းၵႂၢမ်းသွၼ်ၶွင်ၶုၼ်တိုင်ၶမ်းၼၼ်ႉၼႆၵေႃႈ မၼ်းၵေႃႈဢမ်ႇႁဵတ်းတႄႉ ဢမ်ႇၶႃႈဢသၢၵ်ႈသၢႆၸႂ်မၼ်းတႄႉ။ ၵမ်းၼႆႉ တိုင်ၶမ်းၸင်ႇတေဝႃႈႁင်းမၼ်းဝႃႈ ဢမ်ႇလူဝ်ႇဝႃႈတိုင်ၶႃႈၶဝ်ၵူၺ်းၼႆဝႃႈ၊ သတ်းသွင်တိၼ်သီႇတိၼ် သတ်းဢၼ်မီးပိၵ်ႇမီးသင်ၸိူဝ်းၼႆႉၵေႃႈ ဢၼ်မဵဝ်းၸိူဝ်းၼႆႉၼႆႉ ၸဝ်ႈႁဝ်းၵေႃႈယႃႇပေႁဵတ်းဝႃႈ၊ ယႃႇပေၶႃႈ ယႃႇပေႁႅမ်ဝႃႈ။ တူဝ်ႁဝ်းၵူၺ်းဢမ်ႇၸႂ်ႈဝႃႈ၊ သတ်းတင်းမူတ်းတင်းသဵင်ႈၵေႃႈ ၸဝ်ႈႁဝ်းၵေႃႈတေဢမ်ႇလႆႈႁဵတ်းၼႆဝႃႈ။ ပေႃးႁႂ်ႈလီၼႆ ႁႂ်ႈယူႇၼႂ်းသိၼ်ၼၼ်ႉၼႃႇ၊ လႆႈယူႇ လႆႈယူႇ ပဵၼ်သင်ၼႆဝႃႈ။ ယွၼ်ႉပိူဝ်ႈၼၼ်ၼႃႇ လွင်ႈတၢင်းဢၼ်ၼႆႉၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးၵႂႃႇ မၼ်းဢမ်ႇၸႂ်ႈၽဝၸၢတ်ႈၼႆႉၵူၺ်း၊ ၸၢတ်ႈလင်ပၢၼ်ၵွၼ်ႇၵေႃႈ ယၢမ်ႈမီးမႃး ၼႆဝႃႈ။ မႄႈတိုင်ဢၼ်မီးလုၵ်ႈဢွၼ်ႇမိူဝ်ႈလဵဝ်ၼၼ်ႉ သမ်ႉမႃးပဵၼ်ၽႂ်ၼႆ မႃးပဵၼ်မႄႈၸဝ်ႈၵုမႃႇရၵတ်ႉသပဝႃႈ။ လုၵ်ႈတိုင်ၼၼ်ႉပဵၼ်သင်ၼႆ ပဵၼ်ၸဝ်ႈၵုမႃႇရၵတ်ႉသပဝႃႈ။ ယဝ်ႉၵေႃႈ တိုင်ၶမ်းဢၼ်မႄႈၼၼ်ႉ တႃႇယူႇၸုမ်းၼၼ်ႉ ပဵၼ်သင်ၼႆ ပဵၼ်တေႇဝတတ်ႈဝႃႈ။ ပၢင်ၶမ်းတီႈဢၼ်ၸွႆႈ တိုင်ၶမ်းတီႈဢၼ်ၸွႆႈ တိုင်မႄႈၼၼ်ႉသမ်ႉပဵၼ်ၽႂ် ပဵၼ်ၵဝ် ၽြႃးပဵၼ်ၸဝ်ႈၼႆႉၵမ်းလဵဝ်ယဝ်ႉ။ ဢမ်ႇၸႂ်ႈၸၢတ်ႈၼႆႉၵူၺ်းဝႃႈ ၸၢတ်ႈလင်ၵေႃႈ ယၢမ်ႈၸွႆႈမႃးၼင်ႇၵဝ်ႇ။ ၼႆႉႁဝ်းမႃးဝူၼ်ႉထတ်းသၢင်တူၺ်း လွင်ႈမဵတ်ႉတႃႇမႁႃႇၵရုၼႃႇ ၽြႃးပဵၼ်ၸဝ်ႈႁဝ်းၼႆႉၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း ဢမ်ႇၸႂ်ႈ။ ပုၼ်ႈတႃႇသတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁူမ်ႈတုၵ်ႉၶ ႁူမ်ႈသုၶၸွမ်းၵၼ်ၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈၸွႆႈလိူဝ်သဵင်ႈသဵင်ႈၼႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ႁူဝ်ၸႂ်ၽူဝ်းထိသတ်း ႁူဝ်ၸႂ်ၼေႃႇလွင်းၼႆႉ တေလႆႈပဵၼ်ၸိူင်ႉၼႆဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းပွင်ႇမႃးယဝ်ႉၼႆႉၵေႃႈ မိူၼ်ၼင်ႇႁဝ်းႁႃးလႆႈမႃးယူႇသဝ်း လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆႉၵေႃႈ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈႁဝ်းပွင်ႇမႃးၼႆႉ ပုၼ်ႈတႃႇတေဢဝ်တူဝ်ၸဝ်ႈၵဝ်ႇပူၼ်ႉ ဢမ်ႇၸႂ်ႈ။ ပုၼ်ႈတႃႇတေဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇပူၼ်ႉၵူၺ်း ဢမ်ႇၸႂ်ႈၼႆႉ။ ဢမ်ႇၸႂ်ႈဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉၵေႃႈ သင်ဝႃႈမၼ်းပဵၼ်ၵူၼ်းယူႇ မီးလွင်ႈတၢင်းသမႃႇတိထိယူႇၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ထွင်ႇၸႅင်ႈလႅင်းသႂ်ၵႂႃႇ ၵူႈၽၢႆႇၵူႈတၢင်း ၵူႈတီႈၵူႈတၢင်းၼႆႉ။ ဢၼ်ႁဝ်းၼႆႉၵေႃႈ မီးသုၼ်ႇလႆႈသုၼ်ႇပဵၼ်ၼႆႉၵေႃႈ ပိူဝ်ႈပေႃႈၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၵေႃႉဢၼ်ၽဵင်ႇပဵင်း ပဵၼ်ၵေႃႉဢၼ်မီးၼမ်ႉၸႂ် တီႈမီးမဵတ်ႉတႃႇမႁႃႇၵရုၼႃႇ ၼိူဝ်ဝေႇၼေယျသတ်ႉတဝႃႇတင်းမူတ်းတင်းသဵင်ႈၼႆႉ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်းတုၵ်ႉၶ ထိုင်သုၶ တီႈၵတ်းယဵၼ်ၼၼ်ႉၼႆၵေႃႈ ၸွင်ႇဝႃႈ ပဝ်ႉမၢႆၶွင်သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးမိူဝ်ႈလႂ်တႄႉ ဢမ်ႇပႆႇႁွတ်ႈၸွတ်ႇထိုင်တီႈမိူင်းၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆ တေလႆႈပၼ်ႇတူင်ႇ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈသေပွၵ်ႈ လႆႈတၢႆ လႆႈၵိူတ်ႇ ၵိူတ်ႇတၢႆ တၢႆၵိူတ်ႇယူႇတိၵ်းတိၵ်း တေဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းၼႆလႄႈ ၽြႃးပဵၼ်ၸဝ်ႈႁၼ်ထိုင်ၸိူင်ႉၼႆလႄႈ သဵၼ်ႈတၢင်းတီႈတူဝ်ၸဝ်ႈၵဝ်ႇ လႆႈႁဵတ်းမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ယုင်ႈယွင်းၸဝ်ႈၶူၼ် ပဵၼ်မဵဝ်းသတ်ႉတဝႃႇၼႆၵေႃႈ မေႃႁၵ်ႉ မေႃဢဵၼ်းလူ ၼိူဝ်သတ်ႉတဝႃႇတင်းမူတ်းတင်းသဵင်ႈ။ ပဵၼ်ၵူၼ်းမဵဝ်းႁိုဝ်ၼႆၵေႃႈ ပေႃးပဵၼ်ၵူၼ်းၸဝ်ႈၶုၼ်ၼႆၵေႃႈ မေႃဢဵၼ်းလူၶႃႈဝၢၼ်ႈၵူၼ်းမိူင်း။ ပဵၼ်ၶုၼ်ၽီၼႆၵေႃႈ မေႃဢဵၼ်းလူလုၵ်ႈၼွင်ႉတပႄး တီႈဢၼ်ယူႇၼႂ်းမိူင်းၽီ တေႃႇထိုင်ႁွတ်ႈၼႂ်းမိူင်းၵူၼ်းႁဝ်းတင်းမူတ်းတင်းသဵင်ႈၼႆႉၼႆႉ မီးမဵတ်ႉတႃႇမႁႃႇၵရုၼႃႇ တင်ႈတႄႇမိူဝ်ႈဢမ်ႇပႆႇပဵၼ်ပုတ်ႉထယဝ်ႉၼႆႉ။ ၵွပ်ႈပိူဝ်ႈႁၼ်ထိုင်ဝႃႈ လွင်ႈတၢင်းၵူႈၸိူဝ်ႉၵူႈသမ်ႇသႅၼ်းပိူင် ၼႂ်းလေႃးၵလေႃးၵီႇၼႆႉၼႆႉ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ။ သင်ဝႃႈသုတ်းၸူဝ်ႈဢသၢၵ်ႈသၢႆၸႂ်မၼ်းၸဝ်ႈယဝ်ႉၼႆႉ တေႃႇသိုပ်ႇၵႂႃႇ ဢၼ်ပဵၼ်လုၵ်ႈပဵၼ်လၢၼ်မၼ်းၼၼ်ႉ သမ်ႉတေပွၵ်ႈၶိုၼ်းမႃးႁဵတ်းမိူၵ်ႈႁဵတ်းလိူင်ႈၶိုၼ်းၼႆႉ မၼ်းတေဢမ်ႇႁဵတ်းႁႂ်ႈ ၶႃႈဝၢၼ်ႈၵူၼ်းမိူင်း ဢမ်ႇႁဵတ်းႁႂ်ႈသတ်ႉတဝႃႇတင်းမူတ်းတင်းသဵင်ႈၼႆႉ ၵတ်းယဵၼ်သိူဝ်းသႃႇလႆႈၼႆႉ။ တႃႇတေႁဵတ်းႁႂ်ႈၵတ်းယဵၼ်သိူဝ်းသႃႇလႆႈၼႆႉၼႆႉ လိူဝ်သေလူဝ်ႇႁႃ လွင်ႈတၢင်းတႃႇတေပူၼ်ႉလွင်ႈတၢင်းတုၵ်ႉၶ ၼင်ႇႁိုဝ်လႄႈ ၵိလေႇသႃႇၼၼ်ႉ မၼ်းတေတူၵ်းပုတ်းၶၢတ်ႇၵႂႃႇသဵင်ႈၼႆႉ ဢၼ်ၼႆႉမၼ်းပဵၼ်ပဝ်ႉမၢႆဢၼ်သုင်သုတ်း။ ပဝ်ႉမၢႆၶွင်ၽြႃးပဵၼ်ၸဝ်ႈႁဝ်းၼႆႉ ၸွင်ႇဝႃႈႁႃၶူးလၢႆးတႃႇတေၽႃႇသပ်းတတ်းပႅတ်ႈၵိလေႇသႃႇ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ဢၼ်ၼႆႉၵူၺ်းဝႃႈ တႃႇတေတတ်းၽဝလႆႈ တႃႇတေတတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇလႆႈ တႃႇတေတတ်းသၵ်ႉၵႃႇယတိတ်ႉထိလႆႈၼႆႉ လိူဝ်သေႁူႉသၽေႃးဢၼတ်ႉတၼႆႉၵူၺ်းဝႃႈ တေလႆႈတတ်းလႆႈၼၼ်ႉ။ ယွၼ်ႉပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ထႅမ်သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း သီႇဢသင်ႇၶႆႇပၢႆ သႅၼ်ၵမ်ႇၽႃႇ တဵမ်လီငၢမ်းမႃးယဝ်ႉၼႆႉၼႆႉ တီႈတႄႉ သၢမ်ဢသင်ႇၶႆႇပၢႆ မႃးထႅမ်ဢဝ်ထႅင်ႈ မိူဝ်ႈ 6 ပီယွမ်း 2 လိူၼ်ၼၼ်ႉ ပေႃးတဵမ်ထူၼ်ႈမႃးယူႇ သီႇဢသင်ႇၶႆႇပၢႆ သႅၼ်ၵမ်ႇၽႃႇယဝ်ႉၼႆႉလႄႈ ႁူႉဢၼ်သၽေႃးထုၵ်ႇလီ ဢဝ်တူဝ်ထူပ်းဢွၼ်တၢင်းယဝ်ႉၼႆႉလႄႈ ၼင်ႇႁိုဝ်လႄႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ပေႃးတေဢွၵ်ႇပူၼ်ႉမူၼ်ႉလွတ်ႈၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ႁေႃးမႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း လႆႈၵိုတ်းလႆႈလိုဝ်ႈ။ ၵၢင်ဝၼ်းၵေႃႈ ဢမ်ႇလႆႈၵိုတ်း၊ ၵၢင်ၶိုၼ်းၵေႃႈ ဢမ်ႇလႆႈၵိုတ်း၊ ၼႃႈမိူင်းလႅင်းၵေႃႈ ဢမ်ႇလႆႈၵိုတ်း၊ တေႃႈတႄႉၼွၼ်းၼႆလႄႈ ဢိင်ၵႂႃႇၵမ်းလဵဝ်ၵူၺ်း၊ တူဝ်လဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ပေႃးလူဝ်ႇသိုပ်ႇၵႂႃႇၶျွတ်ႈ တၢင်ႇတီႈတၢင်ႇတၢင်းတင်းယဝ်ႉဢႃႈ။ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ပဵၼ်ၵၢၼ်ဢၼ်ၽြႃးပဵၼ်ၸဝ်ႈႁဝ်း ၵႂႃႇတၢင်းလႂ် ယူႇတီႈလႂ်ၵေႃႈ ပဵၼ်ဢၵျူဝ်းၽွၼ်းလီတီႈၼၼ်ႈ၊ ဢွင်ႈတီႈၼၼ်ႈၵေႃႈ ပဵၼ်တီႈမင်ႇၵလႃႇ ပဵၼ်တီႈဢၼ်ပုၵ်ႉၵူဝ်ႇ ဢရိယပုၵ်ႉၵူဝ်ႇ ၵိူတ်ႇၶိုၼ်ႈ ၵူႈတီႈၵူႈတၢင်းၼႆႉ ၽြႃးပဵၼ်ၸဝ်ႈႁဝ်းမိူဝ်းၼႆႉ ပဵၼ်ၽွၼ်းလီတႃႇတီႈၼၼ်ႈသဵင်ႈသဵင်ႈၼႆႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးၵႂႃႇၵေႃႈ တေႃႇထိုင်ထမ်ႇမတြႃး ဢုပႃႇသၵ ဢုပႃႇသိၵႃႇ ၽိၵ်ႉၶု ၽိၵ်ႉၶုၼီႇ ၼႂ်းပုတ်ႉထ သီႇၸိူဝ်ႉသီႇလွင်ႈသီႇမဵဝ်းၼၼ်ႉ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉ။ ပေႃးထိုင်ဝၼ်းၵမ်းလိုၼ်းသုတ်းမႃးၼႆႉ ၶုၼ်သူင်ၼၼ်ႉ ၸင်ႇတေမႃးၽိတ်ႈပၢင်း ဢဝ်ၽြႃးပဵၼ်ၸဝ်ႈ ဢဝ်ၶဝ်ႈသူၼ်မႁႃၶမ်းၵႂႃႇ။ ဝၢႆးသေၼၼ်ႉမႃးၼႆႉၵေႃႈ ၸဝ်ႈဢႃႇၼၼ်ႇတႃႇၶဝ် ၽီယၵ်ႉလူးၶဝ် ၶုၼ်ၼၵႃးၶဝ် ၶုၼ်ၽီၶဝ် ယွၼ်းဝႆႉ 1000 1000 ၼႆႉၼႃႇ။ ပေႃးဢဝ်ၼႂ်းထၵ်ႉၵထႃႇမႃးတႄႉ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ သႃႇသၼႃႇၼႆႉ ၵိုတ်းဝႆႉတင်း 5000 ၶႃႈ။ ၶႃႈၶဝ်ယွၼ်း ဢၼ်ၼႆႉ ၸဝ်ႈဢႃႇၼၼ်ႇတႃႇ 1000၊ ၶုၼ်ၽီ 1000၊ ၶုၼ်ယၵ်ႉ 1000၊ ၶုၼ်ၼၵႃး 1000၊ မၼ်းမီးယူႇ ၶုၼ်ၽီသီႇၸဝ်ႈ 1000 ဢႃႈ၊ တင်းမူတ်းတင်းသဵင်ႈၼႆႉ မီးယူႇ 5000 ယွၼ်းၶႂၢင်ႉ သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁႂ်ႈယူႇၵႂႃႇ 5000 ပီၶႃႈၼႆႉ။ ပေႃးဢဝ်ၼႂ်းထၵ်ႉၵထႃႇဝႃႈၼႆ ဝႃႈၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ၵႅၼ်ႇၸဝ်ႈဢီးလူႁဝ်း တင်းမူတ်းတင်းသဵင်ႈၼႆႉလႄႈ ၵွပ်ႈပိူဝ်ႈၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ သႃႇသၼႃႇပူၼ်ႉမႃး 2569 ယဝ်ႉ ၶိုင်ႈလိူဝ်ဝႃႈ လႆႈဝႃႈ ႁဝ်းၵေႃႈယင်းပႆႇတူၵ်းလႃႈတူၵ်းလိုၼ်းၼႃႇ၊ ႁဝ်းၵေႃႈယင်းတိုၵ်ႉၶိုတ်းယူႇဢႃႈၼႆႉ။ ပေႃးႁဝ်းႁတ်းႁဵတ်းၼႆႉၵေႃႈ တေထိုင်ၼင်ႇၵဝ်ႇ။ တႃႇရိယႃႇၶဝ်လႄႈသင် ၸဝ်ႈရႁၢၼ်းတႃႇၶဝ်လႄႈသင် ယင်းတိုၵ်ႉႁွင်းႁပ်ႉႁဝ်းဝႆႉယူႇ၊ မၼ်းယင်းမီးတီႈယူႇတီႈသဝ်းၼမ်ယူႇ။ ၼႆၵေႃႈ ပေႃးႁဝ်းၶတ်းၸႂ်ယၢင်ႈၸွမ်းသဵၼ်ႈတၢင်းၶဝ်ၸဝ်ႈၼႆၵေႃႈ တေလႆႈႁွတ်ႈၸွတ်ႇထိုင်တီႈပူၼ်ႉတုၵ်ႉၶ ထိုင်သုၶ၊ တီႈၵတ်းယဵၼ်ၵေႃႈ တိုၼ်းတေလႆႈႁွတ်ႈထိုင်မၢၼ်ႇမၢၼ်ႇၼႆ။ ယွၼ်ႉပိူဝ်ႈၼၼ်ၼႆႉ ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼင်ႇလိူၼ်ၶိုၼ်ႈလိူၼ်မႂ်ႇၼၼ်ႉၼႃႇ မၼ်းၵွႆႈၶိုၼ်ႈမႃးဝၼ်းဝၼ်းၼၼ်ႉၼႃႇ၊ ယႃႇပေလူင်း ယႃႇပေၶျေႃႉၼၼ်ႉၼႃႇၼေႃႈ၊ ၶိုၼ်ႈယူႇတိၵ်းတိၵ်း။ ၸိူင်ႉတီႈလိူၼ်ၶိုၼ်ႈၼေႃႈလူး၊ ဢၼ်ႁဝ်းၼင်ႈတြႃးၼႆႉၵေႃႈ လူဝ်ႇဢဝ်ၶိုၼ်ႈတိၵ်းတိၵ်း၊ ယႃႇပေဢဝ်ၶျေႃႉလူင်းဢႃႈ။ ပေႃးၸဵပ်းၵူၼ်ႈၶိုၼ်ႈမႃး ယႃႇပေဢဝ်ၶျေႃႉလူင်းဢႃႈ၊ လူဝ်ႇဢဝ်ၶိုၼ်ႈဢေႃႈ။ ပၢႆၸၢင်ႉၶဝ်ၸူးငႃးၼႆႉၼႃႇ၊ ပေႃးဢဝ်ၶျေႃႉလူင်းဢဝ်ၵေႃႈ တေလူင်းတိၵ်းတိၵ်းဢႃႈ၊ မိူၼ်လိူၼ်လွင်ႈဢႃႈ၊ လွင်ႈၼိုင်ႈ လွင်ႈသွင် လွင်ႈသၢမ်ၼႃႇ၊ ဝၼ်းၼိုင်ႈၵေႃႈ လွင်ႈတိၵ်းတိၵ်းၵေႃႈ ၶႅၼ်းၸဵဝ်းလွင်ႈဢႃႈ။ မၼ်းဢမ်ႇၸႂ်ႈပဵၼ်လိူၼ်မႂ်ႇဢႃႈ၊ ပဵၼ်လိူၼ်လွင်ႈပႅတ်ႈ မိူၼ်မိူဝ်ႈလဵဝ်ၼၼ်ႉၼေႃႈ။ လိူၼ်လွင်ႈမႃး 8 ၶမ်ႈယဝ်ႉလူး၊ တင်း 7 ဝၼ်းၵေႃႈ ပေႃးပဵၼ်လိူၼ်လပ်းယဝ်ႉ။ ယႃႇပေမိူၼ်ၼင်ႇလိူၼ်လွင်ႈၼႆႉ၊ ၶိုဝ်းမိူၼ်ၼင်ႇလိူၼ်ၶိုၼ်ႈၼႃႇ လိူၼ်မႂ်ႇဢႃႈ။ ၶိုၼ်ႈတိၵ်းတိၵ်းၵေႃႈ ၼင်ႈတြႃးၼႆႉ ယႃႇပေၶျေႃႉလူင်းဢႃႈ။ ပေႃးၶျေႃႉလူင်းၵေႃႈ လွင်ႈဢၼ်ၼၼ်ႉ၊ ပေႃးတၢင်ႇၶိုၼ်ႈၵေႃႈ ၶိုၼ်ႈဢၼ်ၼၼ်ႉ။ မၼ်းၸဵဝ်းၶိုၼ်ႈ ၸဵဝ်းႁွတ်ႈ ၸဵဝ်းထိုင်ဢႃႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈၼႃႇၼေႃႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႃႇ။ တႃႇတေၽဝ်ၵိလေႇသႃႇၼႆႉ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ပေႃးႁဝ်းၸဵဝ်းၶိုၼ်ႈၼႆၵေႃႈ မၼ်းၵေႃႈထိုင်ဝႆးၼၼ်ႉၼႃႇ၊ ပေႃးႁဝ်းၼၢၼ်းၶိုၼ်ႈၼႆၵေႃႈ ၼၢၼ်းထိုင်ၼၼ်ႉၼႃႇ၊ ပေႃးႁဝ်းသမ်ႉထွႆလူင်းၼႆၵေႃႈ ၸူမ်လူင်းၼၼ်ႉၼႃႇၼေႃႈ၊ ၸူမ်လူင်းယူႇတၢင်းတႂ်ႈၼၼ်ႉၼႃႇ။ မိူၼ်ၼၼ်ၼႃႇ ႁဝ်းမႃးၼင်ႈတြႃးၼႆႉၼႆၵေႃႈ ႁဝ်းယႃႇပေၵူဝ်ၸဵပ်း ၵူဝ်ၵူၼ်ႈ ၵူဝ်ၶိုၼ်ႈ၊ ဢဝ်ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ပေႃးမၼ်းၸဵပ်းၵေႃႈၶိုၼ်ႈ၊ မၼ်းၸဵပ်းၵေႃႈၶိုၼ်ႈတိၵ်းတိၵ်းဢႃႈ။ ပေႃးႁဝ်းတၢင်ႇထမ်ႇမတႃႇ မၼ်းၸဵပ်းလူး ၶိုၼ်ႈမႃးတၢင်းၼိူဝ်ဢိတ်းၼိုင်ႈဢႃႈ။ ႁဵတ်းၵႂႃႇႁဵတ်းမႃး ၼင်ႈမႃး မၼ်းၸဵပ်း သမ်ႉၶိုၼ်ႈမႃးတၢင်းၼိူဝ်ဢိတ်းၼိုင်ႈ။ ႁဵတ်းၵႂႃႇႁဵတ်းမႃး လူဝ်ႇၶိုၼ်ႈမႃးထိုင်ငဝ်ႈၶႃၼႆႉ မၼ်းၸင်ႇတေႁၼ်ၸဵပ်းလီ။ မၢင်ပွၵ်ႈ ၶိုၼ်ႈၵႂႃႇၶိုၼ်ႈမႃး ပေႃးသုတ်းဢမ်ႇၸဵပ်းဢဝ်ဢႃႈ၊ ပေႃးမၼ်းယၢမ်ႈၼင်ႈမႃးႁိုင်ယဝ်ႉၼႆ။ ၵမ်းၼႆႉ ပေႃးႁဝ်းယၢမ်ႈဢဝ်ၵႂႃႇမႃးသၢႆႉၼႆ သမ်ႉၶိုၼ်းတေလႆႈပိၼ်ႇဢဝ်သၢႆႉမႃးၶႂႃ ၵမ်းၼႆႉ ၵွႆးၵွႆးၶိုၼ်ႈႁႃလွႆးလွႆး ၸဵပ်းၵေႃႈပွၵ်ႈမႃးၶိုၼ်းၼႃႇ ၵမ်းၼႆႉ။ ၵမ်းၼႆႉ သၢႆႉမႃးၶႂႃၵေႃႈတိုၵ်ႉ ၶႂႃမႃးသၢႆႉၵေႃႈတိုၵ်ႉၼႆ တေလႆႈၼင်ႈမႁႃႇပရိၼ်ႇၼႃႇ၊ ၼင်ႈမႁႃႇပရိၼ်ႇသၢႆႉ ၼင်ႈမႁႃႇပရိၼ်ႇၶႂႃ။ ပေႃးႁဝ်းၼင်ႈပရိၼ်ႇသၢႆႉ ပေႃးၶိုၼ်ႈၶိုၼ်ႈၵေႃႈ ပေႃးႁိုင်ပဵၼ်ႁိုင်မႃး သမ်ႉႁၢႆၼင်ႇၵဝ်ႇၼၼ်ႉ။ ပေႃးယဝ်ႉ သမ်ႉပိၼ်ႇမႃးတၢင်းပရိၼ်ႇၶႂႃ ၵမ်းၼႆႉ ပေႃးၼင်ႈႁိုင်ၵႂႃႇႁိုင်မႃး သမ်ႉႁၢႆၼင်ႇၵဝ်ႇၼၼ်ႉ။ သမ်ႉတေလႆႈႁဵတ်းႁိုဝ်ၼႆ တေလႆႈဢဝ်မၢၵ်ႇႁိၼ်မႃးၼင်ႈၼိူဝ်မၢၵ်ႇႁိၼ်ဢႃႈ၊ မၢၵ်ႇႁိၼ်မႃးသိူဝ်ႇတီႈၼင်ႈႁဝ်းၼင်ႈဢႃႈ။ ၵွပ်ႈပိူဝ်ႈၼၼ် ၼင်ႈတြႃးၼႆႉ မၼ်းလူဝ်ႇႁၼ်ၸဵပ်းၵူၺ်းလူး၊ လူဝ်ႇႁၼ်တုၵ်ႉၶၵူၺ်းလူး။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မိူၼ်ၼင်ႇၼမ်ႉမၼ်း ဢမ်ႇမီးလူတ်ႉ ဢမ်ႇၸၢင်ႈၵႂႃႇ။ မိူၼ်ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႃႇ ပိူၼ်ႈပိၵ်ႉၼမ်ႉမၼ်းဝႃႈၸိူင်ႉၼႆ ၵႂႃႇႁႃသိုဝ်ႉတီႈလႂ်ၵေႃႈ ယၢပ်ႇလူးၼႆ။ ပေႃးပိူၼ်ႈဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇ။ ၵမ်းၼႆႉ တေၵႂႃႇဝၢၼ်ႈၼႆႉမိူင်းၼႃႈ ၵႂႃႇၸွမ်းတႃႈၸွမ်းတၢင်း ၺႃးၽုၼ်ႇ ၽေးၽႆးၵေႃႈၼမ်၊ ပေႃးပႆမိူဝ်းၵေႃႈ ဢမ်ႇသၢင်ႇထုၵ်ႇ၊ ၶီႇလူတ်ႉမိူဝ်းၵေႃႈ သမ်ႉပဵၼ်ၽုၼ်ႇ ၸိူင်ႉၼႆၵေႃႈ ဢမ်ႇသၢင်ႇထုၵ်ႇၼႃႇၼေႃႈ။ ယူႇလႆႈၶီႇၵႃးၼၼ်ႉၼႃႇ မၼ်းတိတ်းၸပ်းၵပ်းမႃးလူး ဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တႃႇတေဢွၵ်ႇၶၢဝ်းတၢင်းၼႆႉ လူဝ်ႇလႆႈၼမ်ႉမၼ်း၊ လူဝ်ႇမီးၼမ်ႉမၼ်း၊ လူဝ်ႇမီးၵႃႈမၼ်းၼေႃႈ။ တႃႇတေၵႂႃႇၼိပ်ႉပၢၼ်ႇၼၼ်ႉၼႆႉၵေႃႈ တေလႆႈမီးၸဵပ်းဢႃႈၼႃႇ။ ပေႃးဢမ်ႇမီးၸဵပ်း ဢမ်ႇၵႂႃႇလႆႈဝႃႈ ၼိပ်ႉပၢၼ်ႇၼႆႉၵေႃႈ။ ပေႃးဢမ်ႇမီးတုၵ်ႉၶၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ပေႃးဢမ်ႇပိုင်ႈဢိင်လႆႈသေတုၵ်ႉၶၼႆႉ သုၶဢမ်ႇၵိူတ်ႇဝႃႈ။ ပေႃးဢမ်ႇပိုင်ႈဢိင်လိူဝ်ဢၼိၸ်ၸၼႆႉ ဢၼိၸ်ၸၵေႃႈ ဢမ်ႇၵိူတ်ႇဝႃႈ၊ ပေႃးဢမ်ႇပိုင်ႈဢိင်လိူဝ်ဢၼတ်ႉတၼႆႉ ဢတ်ႉတၵေႃႈ ဢမ်ႇၶၢတ်ႇလႆႈဝႃႈ။ ၵွပ်ႈပိူဝ်ႈၼၼ် တေလႆႈပိုင်ႈဢိင်လိူဝ်ၵၼ်ၼႆႉ ၸင်ႇတေၵႂႃႇလႆႈၼႆ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉ ဢၼ်ႁဝ်းၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈဢၼ်ႁဝ်းလႆႈႁေႃးလၢတ်ႈၵႂႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈႁႂ်ႈပဵၼ်ႁႅင်းၸႂ်ႁဝ်း၊ ၵွပ်ႈပိူဝ်ႈပုၵ်ႉၵူဝ်ႇ တီႈဢၼ်မၼ်းယၢမ်ႈၽိုၵ်း ယၢမ်ႈၵျၢင်ႉ ယၢမ်ႈတိုဝ်း ယၢမ်ႈၵမ်မႃးၵေႃႈ မၼ်းမီးမႃးယဝ်ႉၼႆၼႆႉ ႁဝ်းၵေႃႈဢဝ်မႃးလဝ်ႈလၢတ်ႈၼႄၵၼ်။ ၵွပ်ႈပိူဝ်ႈမၼ်းပဵၼ် ၶေႃႈသင်ႇသွၼ်ၶွင်ၽြႃးပဵၼ်ၸဝ်ႈ ဢၼ်မႃးၼႂ်းသုတ်ႉတၼ်ႇ ၸိူဝ်းၼႆႉၵေႃႈ ႁဝ်းမႃးႁွတ်ႈ မႃးတေႇသၼႃႇ ႁႂ်ႈၵၼ်လႆႈၾင်း ႁႂ်ႈၵၼ်လႆႈယိၼ်း။ ၵွပ်ႈပိူဝ်ႈပိူၼ်ႈၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈၼင်ႇၵဝ်ႇ။ ပေႃးႁဝ်းတႅပ်းတတ်းသိၼ်ၸႂ်လႆႈယဝ်ႉၼႆၵေႃႈ ႁဝ်းၵေႃႈႁွတ်ႈၼင်ႇၵဝ်ႇ။ ဢၼ်လႂ်ၵေႃႈယဝ်ႉ တီႈဢၼ်မၼ်းႁဝ်းမႆႈၸႂ်ဝႆႉ မႆႈၸႂ်ႁိူၼ်းပူၼ်ႉ မႆႈၸႂ်တုၵ်ႉပူၼ်ႉ ၸိူဝ်းၼႆႉ မႆႈၸႂ်ပီႈၸႂ်ၼွင်ႉပူၼ်ႉ ၸိူဝ်းၼႆႉ ၶမ်ၸႂ်ၼႆႉၼၢၼ်းၼႆၵေႃႈ ဢဝ်ၽႃႈဝၢင်းၵမ်းၼိုင်ႈၵွၼ်ႇ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈတိုတ်းလႆႈၵေႃႈ ႁဝ်းတိုတ်းလႆႈၵႂႃႇၼႆ။ ပေႃးပဵၼ်ၸိူင်ႉၼႆမႃးၼႆႉ ဢမ်ႇႁိုင်ၼၢၼ်းၼႆၵေႃႈ မၼ်းတေၶတ်းၸႂ်လႄႈ တေႃႇထိုင်ပေႃးၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈၼၼ်ႉၵေႃႈ တေႁွတ်ႈထိုင်တီႈၼိပ်ႉပၢၼ်ႇ ဝၼ်းၼိုင်ႈၸဝ်ႉၸဝ်ႉ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ။ ပေႃးႁဝ်းႁဵတ်းယူႇတိၵ်းတိၵ်းတႄႉ မၼ်းၵႂႃႇတၢင်းလႂ်ၼႃႇ မၼ်းတိုၼ်းတေႁွတ်ႈမၢၼ်ႇမၢၼ်ႇ။ ပေႃးႁဝ်းၶိုၼ်ႈယူႇတႄႉ ဢမ်ႇလူင်းတႄႉၼႃႇ ဢၼ်ၼႆႉတွင်းဝႆႉယူႇလီ လူဝ်ႇၶိုၼ်ႈ ယႃႇပေလူင်းၼၼ်ႉၼႃႇ လူဝ်ႇလႆႈပွင်ႇၸႅင်ႈလႅင်းၸႂ်ဢၼ်ၼႆႉ။ ပေႃးဝႃႈလူင်းၼႆၵေႃႈ လွင်ႈၼၼ်ႉၼႃႇ လွင်ႈၼိုင်ႈ လွင်ႈသွင် လွင်ႈသၢမ် လွင်ႈသီႇ လွင်ႈႁႃႈ လွင်ႈႁူၵ်း လွင်ႈၸဵတ်း လွင်ႈပႅတ်ႇ လွင်ႈၵဝ်ႈ လွင်ႈ 10 လွင်ႈ 11 လွင်ႈ 12 လွင်ႈ 13 လွင်ႈ 14 ယဝ်ႉၵေႃႈ လပ်းပႅတ်ႈ ၸူမ်လူင်းၵႂႃႇတၢင်းတႂ်ႈပုၼ်ႉ သတ်းတိရိတ်ႉသၢၼ်ႇၼႆႉ။ ပေႃးတိုၼ်ႈၵေႃႈ ပေႃးလိုၵ်ႉၵႂႃႇတၢင်းဢိတ်းၼႆႉၵေႃႈ ပဵၼ်ပဵတ်ႉတႃႇၼႆႉ၊ ပေႃးလိုၵ်ႉလိူဝ်ပဵတ်ႉတႃႇ ပဵၼ်သင် ဢသုရၵၢႆႇၼႆႉ၊ ပေႃးလိုၵ်ႉလိူဝ်သေ ဢသုရၵၢႆႇ ပဵၼ်သင် ပဵၼ်ၼႃႇရၢႆးၼႆႉ ၸိူင်ႉၼႆ။ ဢၼ်ၼႆႉ မၼ်းတေၸူမ်လွင်ႈၵႂႃႇၸိူင်ႉၼၼ်။ ဢမ်ႇၸႂ်ႈၸူမ်မိူဝ်ႈလိူၼ်လပ်း ဢမ်ႇၸႂ်ႈ၊ မၼ်းတေၸူမ်ၵႂႃႇတၢင်းတႂ်ႈၼၼ်ႉၼႃႇ ႁဝ်းဝႃႈ။ ယႃႇပေလူင်းၼၼ်ႉၼႃႇ၊ ပေႃးဢဝ်လူင်းၵေႃႈၸူမ်ဢႃႈ ဢၼ်ႁဝ်းလွင်ႈႁဝ်းၼင်ႈၼၼ်ႉ။ ၵေႃႈၼႆ ပေႃးဢဝ်ၶိုၼ်ႈလူးၼႆၵေႃႈ ၶိုၼ်ႈၼိုင်ႈ ၶိုၼ်ႈသွင် ၶိုၼ်ႈသၢမ် ၶိုၼ်ႈသီႇ ၶိုၼ်ႈႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 13 14 တေႃႇထိုင်ပေႃးလိူၼ်မူၼ်း။ ပေႃးလိူၼ်မူၼ်းၼႆၵေႃႈ ၶၢမ်ႈပူၼ်ႉၵႂႃႇ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ပိတ်းဢပႄႇသီႇၽုမ်ႇမိ ဢမ်ႇၵႃးယဝ်ႉၼႆ။ ပိၵ်ႉပႅတ်ႈၼႃႇ ၼႂ်းသုၵတိ ပုင်ႇၸဵတ်းထႅင်ႈ။ ပိၵ်ႉပႅတ်ႈသုၵတိ ပုင်ႇၸဵတ်း ဢမ်ႇၵႃးၼႆ ပိၵ်ႉပႅတ်ႈ ဢတုၵ်ႉၶမသုၶ ထႅင်ႈ။ တေႃႇထိုင်ပေႃးပိၵ်ႉလႆႈ တိုၼ်းၼႂ်းၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၵမ်းလဵဝ် ၼႂ်းၽဝၸၢတ်ႈၼႆႉၼႆၵေႃႈ ၸၢင်ႈဝႃႈလႆႈၼၼ်ႉၵေႃႈ ပေႃးႁဝ်းမီးလွင်ႈတၢင်းၼမ်ႉၵတ်ႉ ႁတ်းႁတ်းႁၢၼ်ႁၢၼ်လႄႈ တေႃႇထိုင်ႁဵတ်းၵၢၼ်ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးယဝ်ႉ။ လိူဝ်သေသဵၼ်ႈတၢင်း လုၵ်ႉၶိုၼ်ႈတီႈတီႈၵေႃႈယဝ်ႉ မၼ်းၸင်ႇတေပူၼ်ႉလႆႈၼႆ။ ၵၢၼ်ဢၼ်ပိူၼ်ႈႁဵတ်းၵၢၼ်တြႃးလႆႈ တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ ၼင်ႈၵမ်းလဵဝ်လႄႈလႆႈ ဢမ်ႇၸႂ်ႈၼႆၵေႃႈ တေလႆႈၸႂ်ႉၶၢဝ်းယၢမ်းၼႆႉ မိူၼ်ၼင်ႇၼင်ႈတင်ႈတႄႇႁူဝ်ငဝ်ႈပိုင်းမၼ်း ႁဝ်းဝႃႈၼႂ်းၵႃႇမေႃးၶ တႃႇတေပူၼ်ႉၵႃႇမေႃးၶၼၼ်ႉၼႆၵေႃႈ တေလႆႈၸႂ်ႉၶၢဝ်းယၢမ်း တီႈၵႄႇသုတ်းမၼ်းၼၼ်ႉၼႆႉ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ ၸိူင်ႉၼႆ ႁဵတ်းၵႂႃႇ။ ၵူၺ်းၵႃႈ မိူဝ်ႈဢၼ်မၼ်းတေပဵၼ်ၸိူင်ႉၼၼ်ၼၼ်ႉၼႆႉ ဝေႇတၼႃႇလူင်ၼႆႉ မၼ်းတေလူႉဢွၼ်တၢင်း။ ပေႃးမၼ်းလူႉယဝ်ႉၼႆၵေႃႈ မၼ်းတေလႆႈသိုပ်ႇႁဵတ်းတႄႉ တူၺ်းၸဵပ်းပေႃးသုတ်း တူၺ်းတုၵ်ႉၶပေႃးသုတ်း တေႃႇထိုင်ပေႃးၸႂ်ႉၶၢဝ်းယၢမ်း သီႇၼႆႉသင် ႁႃႈၼႆႉသင် ႁူၵ်းၼႆႉသင် ၸိူင်ႉၼႆ။ ပေႃးဝႃႈတြႃးမၼ်းတေမႃးတႄႉတႄႉၼႆႉ မၼ်းထိုင်ၶၼၢတ်ႈၼၼ်ႉၵေႃႈ ပေႃးမၼ်းၼင်ႈလပ်းတႃၵမ်းၵေႃႈ မႃးၵမ်းလဵဝ် 5 မိၼိတ်ႉၵေႃႈ ၶိုၼ်ႈၵမ်းလဵဝ် တြႃးၼႆႉ။ ၼႆႉ ၵူၺ်းၵႃႈ ႁဝ်းႁဵတ်းႁိုင်ၼၼ်ႉၼႆႉၵေႃႈ ပိူဝ်ႈမၼ်းတေပဵၼ်ႁႅင်းႁဝ်းဢၼ်ၼိုင်ႈ။ ပေႃးတြႃးမၼ်းမႃးတႄႉၼႆၸိုင်ၼႆႉ ဢၼ်ႁဝ်းယၢမ်ႈၼင်ႈမႃး သၢမ် သီႇ ႁႃႈ ယင်းၼင်ႈမႃးလႆႈယူႇ။ ဢၼ်ၼႆႉ ယင်းပႆႇထိုင်ၼိုင်ႈၼႃႇတီႇ ႁဝ်းတေၵၢၼ်ႉၵေႃႈ ဢမ်ႇသၢင်ႇထုၵ်ႇဢႃႈ။ မၼ်းၵေႃႈတေႁဵတ်းႁႂ်ႈႁဝ်းပေႉတူဝ်ပေႉၸႂ် သိုပ်ႇၵႂႃႇ။ ၵမ်းၼႆႉ တႃႇတေသိုပ်ႇၵႂႃႇၼႂ်း ၽဝေႃးၶၼၼ်ႉၼႆႉၵေႃႈ တေလႆႈၶတ်းၸႂ်လိူဝ်ၵဝ်ႇဢႃႈ။ ၵမ်းၼႆႉ ဢၼ်တူဝ်ၸဝ်ႈၵဝ်ႇ ယၢမ်ႈၼင်ႈမႃး မွၵ်ႈၵႃႈ သီႇ ႁႃႈ ႁူၵ်း တႄႉ ဢမ်ႇလႆႈဢႃႈ၊ တေလႆႈၼင်ႈဢၢၼ်ႇႁူဝ်ပႅတ်ႇၶိုၼ်းဢႃႈ၊ ပႅတ်ႇလႄႈသင် ၵဝ်ႈလႄႈသင် 10 လႄႈသင် ၸိူင်ႉၼႆ တေလႆႈႁဵတ်းၵႂႃႇ မၢၼ်ႇမၢၼ်ႇ 1 ဝၼ်း 2 ဝၼ်း ထပ်းၵၼ်၊ 1 ဝၼ်း 2 ဝၼ်း 3 ဝၼ်း ထပ်းၵၼ်။ ပေႃးထိုင်တီႈမိူဝ်ႈမၼ်းတပ်ႉသတ်းမႃးၼႆႉ ၵမ်းလဵဝ်ၵေႃႈ ဢမ်ႇတၼ်းႁူႉတူဝ်။ ဢၼ်ၼၼ်ႉသမ်ႉ လႆႈၶၢမ်ႈပူၼ်ႉၼႂ်း ၽဝေႃးၶၼၼ်ႉ။ ဝိမေႃးၶၼႆႉၵေႃႈ တေလႆႈၶတ်းၸႂ်လိူဝ်ၵဝ်ႇထႅင်ႈ။ ဢၼ်ယၢမ်ႈၼင်ႈထမ်ႇမတႃႇယူဝ်းယူဝ်းၵေႃႈ ဢမ်ႇၶႂ်ႈၼင်ႈလႄႈ၊ တေလႆႈၼင်ႈမႁႃႇပရိၼ်ႇၼႆႉ၊ တေလႆႈၼင်ႈတၢင်ႇသုင်သုင်ၼႆႉ ၸိူင်ႉၼႆ၊ တေလႆႈၶတ်းၸႂ်ၼင်ႈမႁႃႇပရိၼ်ႇ၊ ၼင်ႈႁႂ်ႈၸဵပ်းမၼ်းၵိူတ်ႇဝႆးဝႆး တေႃႇထိုင် တေၸႃႉတင်ႈတႄႇ သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၶိုၼ်ႈၵႂႃႇ တေႃႇထိုင်ပေႃးပဵၼ် 11 12 ပုၼ်ႉ။ ႁဵတ်းၸိူင်ႉၼႆၵေႃႈ မိူဝ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင် မၼ်းတေလႆႈၸႂ်ႉၶၢဝ်းယၢမ်းမွၵ်ႈၵၼ်ၼၼ်ႉ ၵွပ်ႈပိူဝ်ႈ ၵိလေႇသႃႇၼႆႉ ဢၼ်ပႅတ်ႇတူဝ်ၼႆႉ မၼ်းတေလႆႈၵွႆပဵၼ်ႁူၵ်းတူဝ်ၼႆလႄႈ မၼ်းတေလႆႈၸႂ်ႉၶၢဝ်းယၢမ်းတႄႉတႄႉၼၼ်ႉၼႃႇ၊ ၸႂ်ႉလွင်ႈတၢင်းႁတ်းႁၢၼ်တႄႉတႄႉၼႆၼႃႇ၊ တေလႆႈၶိုၼ်ႈဝႆးတႄႉတႄႉၼၼ်ႉၼႃႇ၊ မၼ်းတေၶၢတ်ႇလႆႈၼႆ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵမ်းၼႆႉ တႃႇတေၶၢမ်ႈပႅတ်ႈ ဢဝိၸ်ႉၸႃႇမေႃးၶၼၼ်ႉၼႆႉ ၵွပ်ႈပိူဝ်ႈမၼ်းယင်းတိုၵ်ႉၶၢင်ႉၵိလေႇသႃႇဝႆႉ တင်းသွင်တူဝ်ၼႆႉလႄႈ။ ဢၼ်ၼႆႉၵေႃႈ ထၢတ်ႈလိၼ်ၼမ်ႉလူမ်းၾႆး ဢမ်ႇၸႂ်ႉလႆႈယဝ်ႉ ၵမ်းၼႆႉ သမ်ႉတေလႆႈၸႂ်ႉတူဝ်ႁူႉဢၼ်လဵဝ်။ ပေႃးၽႃႇသပ်ႉတပႅတ်ႈ ဢၼ်ႁူႉ ဢၼ်ထုၵ်ႇႁူႉလႄႈသင် ဢၼ်ႁူႉယူႇၼၼ်ႉလႄႈသင် ဢၼ်ထၢတ်ႈႁူႉယူႇၼၼ်ႉလႄႈသင်ၵေႃႈ ၵွႆပႅတ်ႈတီႈထၢတ်ႈႁူႉၼၼ်ႉ။ ပေႃးၵွႆပႅတ်ႈထၢတ်ႈႁူႉယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် ဢဝိၸ်ႉၸႃႇ မေႃးၶၼႆႉ မေႃးၶလူင်သီႇမဵဝ်းၼႆႉ လပ်းသုတ်းသဵင်ႈၵဵင်ႈၵႂႃႇယဝ်ႉၼႆၵေႃႈ ၵူၺ်းၵႃႈ မိူဝ်ႈဢၼ်ပႆႇထိုင်ၼၼ်ႉၼႆၵေႃႈ သမ်ႉတေလႆႈၸူဝ်းၸႃးလိူဝ်ၵဝ်ႇ ဢၼ်ယၢမ်ႈၼင်ႈယူႇ 11 12 ၵေႃႈ တေလႆႈတူဝ်းတွၼ်းၼႆႉ ၼင်ႈပဵၼ် 24 ၸိူင်ႉၼႆ ၼင်ႈပဵၼ်ဝၼ်းဝၼ်း 2 ဝၼ်း 3 ဝၼ်း ၽတ်းၵၼ်ၵႂႃႇၸိူင်ႉၼႆ။ ဢၼ်ၼႆႉႁဝ်းဝႃႈ မၼ်းတေပဵၼ် မိူဝ်ႈႁဝ်းၶတ်းၸႂ်ၼႆႉ တေပဵၼ်ၸိူင်ႉၼၼ်။ မိူဝ်ႈဢၼ်တြႃးမၼ်းတေၶဝ်ႈတႄႉတႄႉၼႆႉ တေၵေႃႈၵမ်းၵၼ်ၼႃႇၵေႃႈ မိူဝ်ႈဢၼ်မၼ်းပႆႇၶဝ်ႈၼႆႉၵေႃႈ တေလႆႈၶတ်းၸႂ်ထိုင်တီႈထိုင်တၢင်း တေႃႇထိုင်မၼ်းပေႃး သုတ်းပၵ်းသုတ်းပိူင်ဢႃႈ။ ဢၼ်ႁႅင်းၸဝ်ႈၵဝ်ႇ ပေႃးမႃးဝူၼ်ႉထတ်းသၢင်တူၺ်းတၢင်းလင်ၼႆႉ ဢေႃႈ ၼိုင်ႈပွၵ်ႈၼိုင်ႈပွၵ်ႈၼႆႉ ၵဝ်ၸူဝ်းၸႃးလိူဝ်ၵဝ်ႇ၊ ၼိုင်ႈပွၵ်ႈၼိုင်ႈပွၵ်ႈၼႆႉ ၵဝ်ၸူဝ်းၸႃးလိူဝ်ၵဝ်ႇ။ ၵူၺ်းၵႃႈ ပေႃးမၼ်းထူပ်းမၼ်းယၢႆးယဝ်ႉ မၼ်းၶၢမ်ႈၵႂႃႇတၢင်းပုၼ်ႉ မၼ်းႁူႉၸၵ်းၵုၼ်မၼ်းယဝ်ႉၼႆၵေႃႈ တႃႇမၼ်းတေသိုပ်ႇၵႂႃႇတၢင်းၼႃႈတႄႉ မၼ်းတိုၼ်းယုမ်ႇမႃး မၼ်းတိုၼ်းမီးၵုၼ်ယူႇတၢင်းၼႃႈ။ ပေႃးမၼ်းၽၢႆးၼမ်ႉပၢင်ႇလၢႆႇၵႂႃႇယဝ်ႉၼႆၵေႃႈ ယုမ်ႇမႃး မၼ်းတိုၼ်းတေမီးၵုၼ်ဢႃႈ တိုၼ်းတေၽၢႆးၵႂႃႇတိၵ်းတိၵ်းဢႃႈ။ ပေႃးမၼ်းထိုင်ၵုၼ်ၵေႃႈ ဢမ်ႇၵိုတ်းၼၼ်ႉၼႃႇ၊ ပေႃးဝႃႈမၼ်းယၢမ်ႈထိုင်ယဝ်ႉၼႆ မၼ်းၵေႃႈတေယုမ်ႇမႃးၼၼ်ႉၼႃႇ။ မဵဝ်းဢၼ်ၵူၼ်းၶုတ်းသႅင်ၼၼ်ႉၼႆႉ ပေႃးယၢမ်ႈလႆႈသႅင်ၼႆၵေႃႈ မၼ်းၵေႃႈယုမ်ႇမႃး မၼ်းတိုၼ်းတေမီးသႅင်၊ ပေႃးၶုတ်းၶုတ်းၵႂႃႇၵေႃႈ တိုၼ်းတေလႆႈသႅင်ၵူၺ်းၼႆ။ ၼႆႉ မၼ်းပိူင်ႈၵၼ်ၸိူင်ႉၼႆၼႆႉ။ ပေႃးပုထုဇၼ်ၼႃႇၼႆႉ ဢရိယႃႇၼၼ်ႉ မၼ်းတိုၼ်းမီးထွႆဢႃႈ၊ မၼ်းတိုၼ်းၵႂႃႇတိၵ်းတိၵ်းၵၼ်ၼႃႇ ပေႃးပဵၼ်ဢရိယႃႇ။ ပေႃးပဵၼ်ပုထုဇၼ်ၼႃႇၼႆႉ မၼ်းတိုၼ်းထွႆဢွၵ်ႇတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်း ၸႂ်ႈဝႃႈ ဢရိယႃႇၶဝ်ၸဝ်ႈၼၼ်ႉ ပေႃးလႆႈပဵၼ်ၵႂႃႇယဝ်ႉၼႆ မၼ်းတေၶိုၼ်းလႆႈငၢႆႈငၢႆႈ ဢမ်ႇၸႂ်ႈ၊ တေလႆႈၸူဝ်းၸႃးလိူဝ်ၵဝ်ႇ တွင်ႈတေလႆႈ။ သင်ဝႃႈဢမ်ႇၶႂ်ႈၸူဝ်းၸႃးယဝ်ႉၼႆၵေႃႈ မၼ်းတုၵ်ႉၵႃႈလူး တုၵ်ႉၶၶၢၼ်ၸႂ်ၼႆႉ ဢပျေႇၼႆႉ ပိၵ်ႉပႅတ်ႈယဝ်ႉ။ မၼ်းၶႂ်ႈႁဵတ်းၵေႃႈယဝ်ႉ ဢမ်ႇၶႂ်ႈႁဵတ်းၵေႃႈ မၼ်းတိုၼ်းပဵၼ်ၵေႃႉဢၼ်ၵႂႃႇတၢင်းၼႃႈတိၵ်းတိၵ်းၼႃႇ။ မၼ်းဢမ်ႇပွၵ်ႈၶိုၼ်းတၢင်းလင်ယဝ်ႉလူး။ ပေႃးဢိမ်ႇပိူဝ်ႇ ဢမ်ႇၶႂ်ႈပဵၼ်ဢႃႈ၊ ၽူဝ်ၵေႃႈဢမ်ႇၶႂ်ႈပဵၼ် မေးၵေႃႈဢမ်ႇၶႂ်ႈပဵၼ်ဢႃႈ။ ၼၼ်ႉတႄႉ ဢမ်ႇၸၢင်ႈဝႃႈ။ ပေႃးမၼ်းဢိမ်ႇၸိူင်ႉၼၼ်ၼႆၵေႃႈ မၼ်းသမ်ႉၶတ်းၸႂ်ၵႂႃႇထႅင်ႈ။ ဢၼ်မီးရုပ်ႈမီးၼၢမ်ႇၼႆၵေႃႈ ဢမ်ႇၶႂ်ႈပဵၼ်ဢႃႈ၊ ႁႂ်ႈၵွႆပႅတ်ႈသဵင်ႈသဵင်ႈဢႃႈၼႆၵေႃႈ သမ်ႉၶတ်းၸႂ်တေႃႇထိုင်မၼ်းဢမ်ႇမီးသင်။ တေႃႇထိုင်ပေႃးယႃႉၶၼ်ႇထႃႇလႆႈသဵင်ႈသဵင်ႈယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈၼိပ်ႉပၢၼ်ႇတီႈလဵဝ် တီႈၼိုင်ႈၵမ်းလဵဝ် လႆႈၸႂ်ဢမ်ႇတၢႆၼႆၵေႃႈ ပေႃးဝႃႈႁဵတ်းၵႂႃႇတိၵ်းတိၵ်းၵေႃႈ ၸႂ်ဢရိယႃႇမၼ်းၼႆႉ မၼ်းတေၶႂ်ႈႁဵတ်း ႁဵတ်းတေႃႇထိုင်မၼ်းပေႃးသုတ်းဢႃႈ။ ပေႃးပဵၼ်ၸႂ်ပုထုဇၼ်ၼႃႇႁဝ်းတႄႉၼႆၵေႃႈ ႁဝ်းၵေႃႈတေလႆႈႁဵတ်းတေႃႇထိုင် တတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၵ်ႇဢွၼ်တၢင်း။ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈႁဵတ်းမိူၼ်ၼင်ႇဢၼ်ႁဝ်းထွမ်ႇမႃးမိူဝ်ႈၸဝ်ႉၼႆႉ တေလႆႈယၢပ်ႇတၢၼ်ႇၼႆႉၵၼ်ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉ ပုၼ်ႈတႃႇဢၼ်ၵူၼ်းပိူၼ်ႈပဵၼ်ဢရိယႃႇ ပိူၼ်ႈယင်းတေလႆႈၽိုၵ်းၵျၢင်ႉၵႂႃႇတၢင်းၼႃႈထႅင်ႈၵွၼ်ႇၼႆ။ ပေႃးပိူၼ်ႈၶႂ်ႈပူၼ်ႉၼႂ်းၽဝၸၢတ်ႈၼႆႉၵမ်းလဵဝ် ၶႂ်ႈပဵၼ်ရႁၢၼ်းတႃႇၵမ်းလဵဝ် ၶႂ်ႈဢႃႇသဝမူတ်းသုတ်းသဵင်ႈၵဵင်ႈၵႂႃႇၵမ်းလဵဝ် ႁဵတ်းတေႃႇထိုင်ၵၢၼ်ပေႃႈၸဝ်ႈၵဝ်ႇ ပေႃးဢမ်ႇမီးတႃႇတေႁဵတ်းထႅင်ႈယဝ်ႉၼႆ။ ပေႃးပဵၼ်လႆႈၸႂ်ဢရထၽူဝ်ႇၼႆႉ မၼ်းတေပဵၼ်ၸိူင်ႉၼၼ်။ ယွၼ်ႉမိူဝ်ႈၼၼ်ႉ ႁဝ်းဝႃႈလႆႈမႃးၵျၢင်ႉၽိုၵ်းတိုဝ်းၵမ်ၵၼ်ၼႆႉ တီႈၵေႇသုတ်းမၼ်းၵေႃႈ ႁႂ်ႈႁဝ်းပဵၼ်ၵူၼ်းလွင်းဢရိယႃႇၼႆႉၵေႃႈယင်းလီဢႃႈ၊ ပဵၼ်ဢရိယႃႇၵေႃႈ ပဵၼ်လွင်းပဵၼ်ၵႅမ်မၼ်းၵေႃႈယင်းလီဢႃႈ။ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းၵေႃႈတေလႆႈၵမ်းလဵဝ် ပဵၼ်ၵမ်းလဵဝ်၊ ဝၼ်းၼႃႈၵေႃႈ လိူၼ်ၼႃႈ လိူၼ်ၼႃႈၵေႃႈ ပီၼႃႈ ပီၼႃႈၵေႃႈ ၸၢတ်ႈၼႃႈ တိုၼ်းလႆႈၵမ်းလဵဝ်။ ပေႃးႁဝ်းယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႆႉ ယုမ်ႇယမ်ဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ၽူႈၽိုၵ်းပဵၼ်ဢရိယႃႇ။ ယုမ်ႇယမ်ဝႃႈ ၸႂ်ၼႆႉၵေႃႈ ဢမ်ႇပဵၼ်ၵဝ် ဢၼတ်ႉတ ဢၼ်ၼႆႉပဵၼ်ၽူႈၽိုၵ်းပဵၼ်ဢရိယႃႇ။ ယုမ်ႇယမ်ဝႃႈ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၼႆႉပဵၼ်ၽူႈၽိုၵ်းပဵၼ်ဢရိယႃႇ။ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ ဢၼ်ၼႆႉပဵၼ်ၽူႈၽိုၵ်းပဵၼ်ဢရိယႃႇ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ ၼႆႉပဵၼ်ၽူႈၽိုၵ်းပဵၼ်ဢရိယႃႇ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ ၼႆႉပဵၼ်ၽူႈၽိုၵ်းပဵၼ်ဢရိယႃႇ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄး သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် သူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ။ ထမ်းၸႂ်ႈႁူႉႁၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄး သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် သူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈပဵၼ်ၽူႈၽိုၵ်းပဵၼ်ဢရိယႃႇၼႆႉ။ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ဢမ်ႇမီးပိူၼ်ႈ ဢမ်ႇမီးၶဝ် ဢမ်ႇမီးၵဝ် ဢမ်ႇမီးႁဝ်း ပဵၼ်ဢၼတ်ႉတ။ ၼႆႉၵေႃႈပဵၼ်ၽူႈၽိုၵ်းပဵၼ်ဢရိယႃႇ။ ပေႃးဝႃႈ တတိတ်ႉထိမၼ်းတူၵ်းၵႂႃႇယဝ်ႉၼႆၵေႃႈ ဝိၸိၵိတ်ႉသႃႇတူၵ်းယဝ်ႉၼႆၵေႃႈ ၶိုၼ်ႈမႃးပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ပဵၼ်ၽူႈၽိုၵ်းပဵၼ်ဢရိယႃႇ။ ၼႆၵေႃႈ ႁဝ်းၵေႃႈ ဢၼ်ပေႃးႁဝ်းယုမ်ႇယမ်ၸိူင်ႉၼင်ႇၼႆ မၼ်းၵေႃႈၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁၼ်ယူႇႁူႉယူႇ ယဝ်ႉၵေႃႈယွမ်းႁပ်ႉတိၵ်းတိၵ်းၵူၺ်း ပိူင်မၼ်း ႁၼ်ယူႇႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်းႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉပဵၼ်ဢၼတ်ႉတ၊ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶၼၼ်ႉပဵၼ်ဢၼတ်ႉတ။ ပေႃးပဵၼ်ၼႆမႃး မၼ်းၸမ်ၵၼ်ၼႃႇ ဝႃႈမၵ်ႉလႄႈၽူဝ်ႇၼႆႉ ၵမ်းလဵဝ်ၵူၺ်း။ ပေႃးဝႃႈႁဝ်းယွမ်းႁပ်ႉ ဢဝ်မႃးယွမ်းႁပ်ႉ ဝၢင်းလႄႈႁပ်ႉမႃး ဝၢင်းပႅတ်ႈလႄႈၵေႃႈ ၸမ်ၵၼ်ၼႃႇ ဝႃႈမၵ်ႉလႄႈၽူဝ်ႇၼၼ်ႉ။ ပေႃးႁပ်ႉလႆႈသုတ်းသဵင်ႈၵႂႃႇယဝ်ႉၼႆ ဢတ်ႉတတိတ်ႉထိၶၢတ်ႇတူၵ်းယဝ်ႉၼႆၵေႃႈ ဝိၸိၵိတ်ႉသႃႇၶၢတ်ႇယဝ်ႉၼႆၵေႃႈ မၵ်ႉၵေႃႈတတ်းၵမ်းလဵဝ်။ ပေႃးဢၼုလေႃးမၺၢၼ်ႇၵိူတ်ႇယဝ်ႉၵေႃႈ ၶၼ်ႇထႃႇႁႃႈပိူင် ၸုပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ရုပ်ႈလႄႈဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းမႃးၸုပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးၸႂ်ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ မၵ်ႉၼႆႉတတ်းၵမ်းလဵဝ် တတ်းတီႈဢၼ်ႁူႉ ဢၼ်ႁပ်ႉႁူႉ။ ပေႃးႁပ်ႉႁူႉၶၢတ်ႇယဝ်ႉၼႆၵေႃႈ ၸႂ်ဝေႇတၼႃႇၼႆႉၵေႃႈၶၢတ်ႇ။ ပေႃးၸႂ်ဝေႇတၼႃႇၶၢတ်ႇယဝ်ႉၼႆၵေႃႈ ရုပ်ႈၼႆႉၵေႃႈၵိုတ်းပႅတ်ႈၵမ်းလဵဝ်။ ႁွင်ႉဝႃႈ ၸႂ် ၸေႇတသိၵ်ႈ ရုပ်ႈ ပေႃးၶၢတ်ႇယဝ်ႉၵေႃႈ ပဵၼ်ၼိပ်ႉပၢၼ်ႇၵမ်းလဵဝ်။ ပေႃးပဵၼ်ၼိပ်ႉပၢၼ်ႇၼႆႉ ပဵၼ်ၼိပ်ႉပၢၼ်ႇမဵဝ်းႁိုဝ်လႃႇၼႆ ပဵၼ်ၽလသမႃႇပတ်ႉ။ ၽလသမႃႇပတ်ႉ တေလႆႈႁပ်ႉပွႆႇ လွင်ႈတၢင်းဢၼ်မၼ်ႈၵိုမ်း သုၶ သၼ်ႇတိသုၶ။ ဢၼိၸ်ႉၸ ဝႃႈ ဢၼ်ႁဝ်းမႃးတူၺ်းလႆႈ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢင်ႈသိုပ်ႇပဵၼ်သိုပ်ႇလူႉၵေႃႈ ဢမ်ႇမီးၵိုတ်းပႅတ်ႈ။ လွင်ႈၸႂ်ဢၼ်ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၵေႃႈ ဢမ်ႇမီးၵိုတ်းပႅတ်ႈ။ လွင်ႈဢၼ်တုၵ်ႉၶၶၢၼ်ၸႂ်လႄႈ ၼမ်ႉႁူၼမ်ႉတႃ ပေႃးၶႂ်ႈယွႆႉၶႂ်ႈလႆၵေႃႈ ဢမ်ႇမီး ပဝ်ႇဝဝ်မူၼ်ႈၸူမ်းသိူဝ်း ၼွၼ်းလပ်း။ ဢၼ်ၸဵပ်းဢၼ်ၵူၼ်ႈဢၼ်ၶိုၼ်ႈၼႆႉ ဢမ်ႇၶၢင်ႉဢိတ်းဢႃႈ ႁၢႆၵႂႃႇတင်းလၢႆမူတ်းမူတ်းၵေႃႈ ဢမ်ႇႁူႉ မိူၼ်ႁဝ်းယူႇၼႂ်းၵၢင်ႁၢဝ်ဢႃႈ။ ၸႂ်ဢၼ်ၵဝ်ႇ ဢၼ်တီႈယၢမ်ႈပဵၼ်မႃးၼၼ်ႉၵေႃႈ တၢႆပႅတ်ႈသဵင်ႈသဵင်ႈ ဢမ်ႇမိူၼ်ၵေႃႉၵဝ်ႇဢႃႈ။ ၵေႃႉၵဝ်ႇဢၼ်ဝႃႈၼႆႉ တၢႆပႅတ်ႈယဝ်ႉဢႃႈ သမ်ႉၶိုၼ်းၵိူတ်ႇၶိုၼ်ႈမႃးပဵၼ်ၵေႃႉမႂ်ႇ။ ဢၼ်ၼၼ်ႉႁွင်ႉဝႃႈ ရုပ်ႈၵိုတ်းပႅတ်ႈယဝ်ႉၼႆၵေႃႈ ပဵၼ်ၸိူင်ႉၼၼ်ပႅတ်ႈ။ ပေႃးၸႂ်ႁူႉၶၢတ်ႇယဝ်ႉၼႆၵေႃႈ ၸႂ်ဝေႇတၼႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉၵေႃႈၶၢတ်ႇ။ ပေႃးၸႂ်ၵဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၶၢတ်ႇယဝ်ႉၼႆၵေႃႈ ရုပ်ႈဢၼ်ဝႃႈၼၼ်ႉ တီႈမၢၵ်ႇႁူဝ်ၸႂ်ၵဝ်ႇႁဝ်းၼၼ်ႉၵေႃႈ ၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈယဝ်ႉၵေႃႈ ပဵၼ်ၵေႃႉမႂ်ႇၵိူတ်ႇၶိုၼ်ႈမႃးၵမ်းလဵဝ် ႁွင်ႉဝႃႈၼိပ်ႉပၢၼ်ႇၼၼ်ႉမၼ်း ၵိူတ်ႇၶိုၼ်ႈတီႈၼၼ်ႈၵမ်းလဵဝ် ႁွင်ႉဝႃႈ ၽလသမႃႇပတ်ႉၼႆႉ။ မၼ်းတေပေႃႇမႃးၵမ်းလဵဝ် ပေႃးဝႃႈပဵၼ်ၽူၼ်ၵေႃႈ ၵိူတ်ႇၵမ်းလဵဝ် ၽူၼ်ၵိူတ်ႇၵေႃႈ ပဵၼ်ၽလသမႃႇပတ်ႉ။ ၽလသမႃႇပတ်ႉၼၼ်ႉၼႆႉ ပဵၼ်ၼိရေႃးထသဵတ်ႈၸႃႇၼၼ်ႉၵမ်းလဵဝ် ပဵၼ်ၽူၼ်ဢၵျူဝ်းၶွင်သုၶၼႆႉ။ ဢၼ်ၼႆႉ ႁဝ်းဝႃႈလူၺ်ႈလွင်ႈတၢင်း မဵတ်ႉတႃႇမႁႃႇၵရုၼႃႇ ၼိူဝ်ၽြႃးပဵၼ်ၸဝ်ႈႁဝ်းၼႆႉၼႆႉ ႁဝ်းဝႃႈၼႆႉၼႆႉၵေႃႈ ဢၼ်ၼႂ်းလေႃးၵၼႆႉ မၼ်းမီးသုတ်းသဵင်ႈ၊ ၼႂ်းလေႃးၵုတ်ႉတရႃႇၼႆႉ မၼ်းသုတ်းသဵင်ႈလႆႈ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ႁၼ်ထိုင်ၸိူင်ႉၼႆလႄႈ ၸင်ႇလႆႈဢဝ်လေႃးၵုတ်ႉတရႃႇၼႆႉ မႃးသင်ႇသွၼ်ႁဝ်း ဢဝ်ဢမူၺ်ႇ တီႈၽြႃးပဵၼ်ၸဝ်ႈႁဝ်းၼၼ်ႉ မႃးမွၵ်ႇၵၢဝ်ႇသင်ႇသွၼ်ႁဝ်းလႄႈ ၼင်ႇၼႆလႄႈ ႁဝ်းပေႃးတေပူၼ်ႉတႄႉ ထိုင်တႄႉ ႁွတ်ႈတႄႉ တေဢမ်ႇတုၵ်ႉၶထႅင်ႈႁိုဝ်ပွၵ်ႈၼၼ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်မႃးၽိုၵ်းသၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ်ၼႆသင် ဝူၼ်ႉၼႆသင် ဝူၼ်ႉၼႆသင် ႁၼ်ၼႆသင် ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႃႇ။